ဝႃႈပၼ်ၸုပ်ႇဝႃႈ ၵႂၢမ်းဝႃႈပၼ်ဢုပ်ႇဝႃႈ ၶၢမ်ႈဝႃႈပၼ်ၵၢႆႇဝႃႈ။ ဢလူဝ်း ၼၼ်ႉၼႆႉ ၶႃႈမႃးပၼ်ပဵၼ်ၼႆ ၸဝ်ႈတေႁႂ်ႈၶႃႈ တေဢဝ်တၢႆၶႃႈ။ ဢေႃႈ လွင်ႈတၢင်းဢဝ်တၢႆၼၼ်ႉၼႃႇ မိုဝ်းၵေႃႈၵမ်ႉတႅပ်း ၵႂႃႇပၼ်ဢၶႂၢင်ႉယိပ်းယူႇ၊ ၶႃၵေႃႈၵမ်ႉတႅပ်း ၵႂႃႇပၼ်ဢၶႂၢင်ႉၵၢႆႇယူႇ၊ သူပ်းၵေႃႈၵမ်ႉထိူဝ် ၵႂႃႇပၼ်ဢၶႂၢင်ႉလၢတ်ႈတေႃႇယူႇ။ ၼႆၸိုင် ဢၼ်ၵမ်ႉပၼ်ဢၶႂၢင်ႉၼႆႉၼၼ်ႉၵေႃႈ တႅပ်းၵႅၼ်ႇမႃး။ ဢလူဝ်း ဢူၺ်း တၢႆ ၼၼ်ႉ တၢႆၵမ်းလဵဝ်လူင်ၼႆႉ ၶွင်ၶၼ်ၸႂ်လူင်။ သမ်ႉထၢမ်တႅပ်းၵႅၼ်ႇမၼ်းၵွႆးၼႆ တင်းမူတ်းတင်းသဵင်ႈ ပၼ်ဢၶႂၢင်ႉၼႆႉ ၸၢႆးႁိုဝ် ၶိုၼ်းမိူဝ်းၵၼ်မႃး ၸင်ႇဝႃႈ ၶုၼ်ႁေႃၶမ်းဝႃႈ မႃးၶႃႈလႃႈ ပီႈမိူင်းယၢၼ်ၼေႃႈ၊ ၶုၼ်ႁေႃၶမ်းဝႃႈလႃႈ ပီႈမိူင်းယၢၼ်ၼေႃႈ၊ တေပၼ်ၼၢင်းယိင်းၽၢၼ်ႁႃၼႆ တေပၼ်ၼၢင်းယိင်းလႆႈတူၵ်းၽၢၼ်ႁႃ။ ႁဝ်းၶႃႈ သမ်ႉလႆႈၶၼ်သုမ်းပၢၼ်သၢဝ်ဢႃႈ လႆႈတႄႉ။ မိူဝ်ႈလဵဝ်ၼႆႉတႄႉ ဢူဝ်ႈ ႁၵ်ႉၵၼ်ၸၼ်ၼႃႇယဝ်ႉ။ ပီႈဢိူၺ်း ပီႈ တၢင်းႁၢႆႉၵူၼ်းမိူင်းၵႆၼႆႉၵႃႈၼႆႉၵွႆးဢိူဝ်ႈၼေႃႈ။ တၢင်းမေႃသူၸဝ်ႈလႄႈ မေႃၸိူဝ်းၼႆႉၵွႆးႁႃႉ၊ မေႃထႅင်ႈႁႂ်ႈလွင်ႈႁႂ်ႈလၢႆးႁႃႉ။ ၵၢၼ်ၵူၼ်းၸၢႆး မေႃၸိူဝ်းႁႂ်ႈယိူင်ႈႁႃႉ။ ဢၼ်ပိူင်ႈႁႂ်ႈၼႆႉ မေႃထႅင်ႈႁႃႉ။ ၶုၼ်ႁေႃၶမ်း ထၢမ်ၶႅပ်းၵႅၼ်ႇဢိူဝ်ႈ။ ထၢမ်ၶုၼ်ႁေႃၶမ်း ထၢမ်ၶႅပ်းၵႅၼ်ႇတႄႉ ဢူဝ်း ၶမ်သင်ဢႄႈ ၶမ်သင်ဢႄႈ။ ဝႃႈၵေႃႈ မႆႈသွင်ၶိုၼ်း ပုၼ်ႈၼမ်ႉလၢႆမႃးၼိုင်ႈၵေႃႉ၊ သွင်ၶိုၼ်း ပုၼ်ႈၼမ်ႉလၢႆမႃးၼိုင်ႈၵေႃႉ။ ဢႃးလူဝ်း ဝႃႈသၢမ်ၶိုၼ်း ပေႃးႁူၵ်းၶိုၼ်းမႃးလႄႈ ၼမ်ႉလၢႆမႃးသၢမ်ၵေႃႉ ၵႂႃႇၶိုၼ်းၸဵတ်းၶိုၼ်းထူၼ်ႈၼႆဝႆႉ ၵေႃႉၼိုင်ႈ ႁၢင်ႈဢဝ်ႁၢင်ႈလီၼႃႇ ၼႆႉၶႅၼ်းထူၼ်ႈၼႃႇ ၵႃႈၼႆႉ ၼိုင်ႈၵေႃႉဢူၼ်ႈ ၼၢင်းၵေႃႈသေ သဵင်မွင်းၵေႃႈလီ ပၼ်သဵင်တီႈသဵင်တႄႉ ၼႆႉၵေႃႈ မႃးလၢတ်ႈတေႃႇၼႆႉ ဢမ်ႇၸၢင်ႈဝႃႈယဝ်ႉ။ သဵင်ၶဝ်ၵေႃႈဝႃႈ ပီႈမိူင်းယၢၼ်ၼႃႇႁိုဝ် တေလႆႈတူၵ်းၽၢၼ်ၸွမ်းၸၢႆးယဝ်ႉ။ ဢၼ်ယၢႆးတႄႉ ယၢႆးဢမ်ႇပဵၼ်သင်ၼေႃႈ၊ ဢၼ်ႁဝ်းၶႃႈယိင်းၵၢင်ၼႆႉ ဢၼ်ၼၼ်ႉၵွႆး ဢၼ်ၼၼ်ႉၵွႆးဢႃႈ။ ႁဵတ်းႁိုဝ်ၶႃႈ ဝႃႈတီႈသႅင်လီမီးဝႆႉ ပီႈႁမ်ႉပၼ်ၸႂ်သၵ်းၽဝ်ႇၼေႃႈ။ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ႁိုဝ်ၶႃႈ တေပၼ်သုမ်းၵၢမ်ႇၸႃႉႁႃႉ၊ တေပၼ်ၶုမ်းသုမ်းၵၢမ်ႇၸႃႉႁႃႉ။ ၼွင်ႉယိင်းလၢတ်ႈၼႆႉ ဢမ်ႇဢဝ်ႁူ ဢမ်ႇၶဝ်ႈႁူပီႈလၢႆၽဝ်ႇ။ ႁဝ်းၶႃႈၼၢင်း ၼွင်ႉၸႂ်ၼႆႉ ယိၼ်းလီၵႃႈၵႃႈ ဢူဝ်းယဝ်ႉ။ မိူဝ်ႈလဵဝ်လႆႈၼွၼ်းၼေႃႈ မိူဝ်ႈလဵဝ်လႆႈၼွၼ်းၼေႃႈ ၸင်ႇလႆႈၼွၼ်းၼႆ။ ပီႈဢိူၺ်း ယူႇၼွၼ်းၼွၵ်ႈၵေႃႈ ၼွၼ်းၼႂ်းၶႃႈလႃႇ ပီႈဢိူၺ်း။ သူတေပေႃးၼွၼ်းဢိူၼ်ႈၵၼ်ဝႃႈ ၼွၼ်းၼွၵ်ႈၼွၼ်းၼႂ်းၼွင်ႉဢိူၺ်း ၸႂ်ႈပီႈ။ ၼွၼ်းၼႂ်း ၼွၼ်းၼႂ်း ပဵၼ်ယူႇၶႃႈၼႃႇ၊ ၼွၼ်းၼႂ်းလုၵ်ႈ ၼွၼ်းၼႂ်းမေး ပဵၼ်ယူႇၶႃႈ ဢိူဝ်ႈ ပီႈဢိူၺ်း ပီႈ။ ဢလူဝ်းၼၼ်ႉၼႆႉ မၼ်းႁဵတ်းလႆႈ မၼ်းႁဵတ်းလႆႈ။ ဢၢႆႈ မၼ်းယိူင်ႈယၢပ်ႇဢႃႈ ယိူင်ႈယၢပ်ႇဢႃႈ ဢေႈ တၢင်းၶိုၼ်း ၸႂ်တၢႆမီးမႃး။ ႁိူဝ်ႈၼႆႉ တႅၵ်ႇ 110 ပွၵ်ႈဝႃႈ ၽႂ်မႃးဢေႈ။ ႁိူဝ်ႈတႅၵ်ႇ ၵမ်းၵမ်းလုၵ်ႉၸဵတ်းႁိူဝ်ႈၼွၼ်း ၵမ်းၵမ်းလုၵ်ႉၸဵတ်းႁိူဝ်ႈၼွၼ်း။ မိူင်းၵေႃႈႁႃလႅင်းမႃးယဝ်ႉလူး။ ႁိူဝ်ႈတႅၵ်ႇတၢႆ 110 ပွၵ်ႈဝႃႈ။ ၸႂ်ၼွၼ်းဢိတ်းလႄႈ ႁိူဝ်ႈတီႈတၢႆပွၵ်ႈလူး။ မႄႈယိင်းၵေႃႈ မေႃၵဝ်းလဝ်ႈ လဝ်ႈၼႃႇၵေႃႈ ပတ်ႉပတ်ႉပႆ 7 ဝၼ်းမႃးယဝ်ႉ။ ဢလွင်းၵေႃႈ တူၺ်းၽႂ်ၵေႃႈ ဢမ်ႇသုမ်ႉတူၺ်းတႄႉၵမ်းလႄႈ။ ဢၼ်ၼႆႉဢၼ်ၼႃႈတႄႉ ဢမ်ႇပဵၼ်တႄႉၵမ်းၼႆႉ သြႃႇတႃပွင်ႇၶဝ်ၵေႃႈ တူၺ်းဝႃႈမႃး ၶဝ်ၶိုၼ်းႁဵတ်းပၢင်ၵုမ်မၼ်းထႅင်ႈၵမ်းၼႆႉ ၽၢႆႇဢဝ်တင်းသဵင်ႈႁိုဝ် သြႃႇတႃပွင်ႇ ႁႂ်ႈႁၼ်ၼႃႇ ၶဝ်ဢမ်ႇႁဵတ်းၶႃႈ ၶဝ်ဢမ်ႇႁဵတ်းၶႃႈ။ သမ်ႉပေႃးၶုၼ်လုၵ်ႉၶုၼ်ၼွၼ်းဢဝ်ၶႃႈၸဝ်ႈ ပေႃးၼၼ်ပဵၼ်ၵူၼ်း ၵူၼ်းပဵၼ်တွင်ႉၶႅၼ်းၶႃႈယဝ်ႉ။ ၶဝ်ၼႆႉ ၶဝ်ၶႅၼ်းတီႈယဵၼ်လႄႈ ၶဝ်ပဵၼ်ၶုၼ် ၵူဝ်ၶုၼ်ၶဝ်ၶႃႈ ၶဝ်ၵူဝ်ၶုၼ်ၶဝ်ၼႃႇၶႃႈၸဝ်ႈ။ လူဝ်ႇ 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 ဝႆႉ ၶဝ်ဢမ်ႇပၼ်ၼွၼ်း ၶဝ်ဢမ်ႇႁဵတ်းၼႆၵေႃႈ မိူဝ်ႈလဵဝ်ၼႆႉ ၸိူဝ်းႁဝ်းလႆႈယွၼ်းဢၶႂၢင်ႉႁႂ်ႈလႆႈဢဝ် မႄႈယိင်းၶဝ်ၼႆႉၵႂႃႇ ၼႆၵေႃႈမႄႈ။ မိူဝ်ႈၽုၵ်ႈမႃးၵေႃႈ ၶဝ်ၶိုၼ်ႈမႃးထႅင်ႈယဝ်ႉ၊ ၶဝ်ၶိုၼ်ႈမႃးတီႈႁေႃၵေႃႈ ၶဝ်မႃးၸူးၼႆႉ။ ဢေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတႃႉ မီးၸႂ်ၼပ်ႉယမ်သူၸဝ်ႈၵူၼ်းမိူင်းယႂ်ႇ ၵူၼ်းမိူင်းၵႆႁႂ်ႈလႄႈ ၼပ်ႉယမ်သူၸဝ်ႈၵူၼ်းမိူင်းယၢၼ်ႁႂ်ႈလႄႈ ႁိုဝ်ပၼ်ၽၢၼ်မႄႈယိင်းမိူင်းႁဝ်းၶႃႈ။ သွၼ်ႉတေႃႇၼႃႈၵၢၼ် ႁဝ်းၶႃႈတႃႉ ပၼ်ႁူဝ်တေႃႇတိၼ် ပၼ်တိၼ်တေႃႇႁူဝ် ပၼ်မိုဝ်းၼင်ႇၽူဝ် ပၼ်မိုဝ်းမၼ်းၼင်ႇမေး ၵၢၼ်ၼႆႉ တေႁၵ်ႉၸဵမ် ႁၵ်ႉၸွတ်ႇ ႁၵ်ႉၵွတ်ႇ ၵေႃႈႁၵ်ႉသွၼ်ႇ ၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ ၼပ်ႉသၢင်ႈၵိၼ်ႁဝ်းၶႃႈလူးၼႆႉ သူၸဝ်ႈၼွၼ်းတူဝ်ယိင်း လုၵ်ႈယိင်းႁဝ်းၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉ ၸႂ်လဵၵ်ႉၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁႂ်ႈပေႃးပေႉၵၼ် ပၼ်ႁဝ်းၶႃႈလႄႈ ယိင်းသူၸဝ်ႈ 500 ၼႆႉ ႁဝ်းၶႃႈလႄႈ ၵူၼ်းၸၢႆးႁဝ်းၶႃႈသႂ်ႇ ႁႂ်ႈပေႃးလႆႈႁၵ်ႉၵၼ်ပႅင်းၵၼ်ၼႆႉ ပၼ်ႁဝ်းၶႃႈလႄႈ ၵူၼ်း 500 ၼႆႉ ႁဝ်းၶႃႈတေဢဝ်ၼွၼ်းလူၺ်ႈ တီႈၼႆႈၶႃႈ ၸဝ်ႈမိူင်းၵႆႁဝ်း ယဝ်ႉၵူၼ်း 500 ၶႃႈ တၢၼ်ႇမႃး ဢၼ်ႁဝ်းတေၶႂ်ႈၼွၼ်းလူၺ်ႈသုတ်းၼေႃႈ။ မၼ်းၸဝ်ႈတေႃႇသုပ်းယမ်ႁဝ်းပၼ်ၼွၼ်းယူႇ။ ႁဝ်းၶႃႈတေဝႃႈ ၵႃႈသၼ်ႇတႃႉၵဵဝ်ႇဝႃႈၵဵဝ်ႇ ၶုၼ်ႁေႃၶမ်းႁဝ်းၼႆႉ ဝၢင်းသမ်ႉမႃးတႅပ်းတႅၼ်းၼၼ်ႉမႃးၼႆၶႃႈလူး။ ယဝ်ႉၶႃႈ ၸဝ်ႈတေႃႇသုပ်းယမ်ၶႃႈ ၸဝ်ႈတေႃႇၽိုၼ်းႁဝ်းၶႃႈ သူၸဝ်ႈမႃးၽႅဝ်မိူင်းႁဝ်းၼႆႉ တေသမ်ႉပေႃးဢမ်ႇၼပ်ႉယမ်ႁဝ်းၶႃႈဢေႃႈၶႃႈ။ ဢေႃႈ ဢၢႆႈၶဝ်ဢိူၺ်း ဢၢႆႈၶဝ် ဢၼ်ၵဝ်ဢမ်ႇပၼ်သူၼွၼ်းလူၺ်ႈ ဢၼ်ဝႃႈၼၼ်ႉတႄႉ ဢမ်ႇၸႂ်ႈ ပၼ်ၼွၼ်းလူၺ်ႈယူႇ ၵူၺ်းၵႃႈ ၵဝ်ဢမ်ႇပၼ်ႁဵတ်းသင်ၵူၺ်း။ ၵူၺ်းၵႃႈ ၵဝ်တေလၢတ်ႈၼႄသူၵႂႃႇ ၵဝ်လၢတ်ႈၼႄသူၵႂႃႇ။ ႁဝ်းၼႆႉပဵၼ်ၵူၼ်းၸႂ်ဢႃႇ ၸႃႇတိထႃႇၼ မိူဝ်းၽွင်းမႃးဝႃႈၸီႇ ဢၢႆႈၶဝ် ႁဝ်းတေၵႂႃႇတႄႇဝၢၼ်ႈမႂ်ႇမိူင်းမႂ်ႇ ပေႃးသူၸႂ်ယႂ်ႇၵႃႈၼႆႉ ၵေႃႈလႆႈဝၢၼ်ႈႁဝ်းၵေႃႈဢမ်ႇပဵၼ်ယဝ်ႉ မိူင်းႁဝ်းၵေႃႈဢမ်ႇပဵၼ်ယဝ်ႉ။ သူၸိုင် ႁႃၼွၵ်ႈၵႅပ်ႉ ယူႇၸူးၺႃးၽႅပ်ႉတႃၵွႆး။ ပိူၼ်ႈတေၵိၼ်ၼိူဝ်ႉၵိၼ်လိူတ်ႈႁဝ်း ပိူၼ်ႈတေၵိၼ်ၸိူဝ်ႉၵိၼ်ၶိူဝ်း ပိူၼ်ႈတေၵိၼ်ၸႃႇတိမေႇလႁဝ်း ပိူၼ်ႈတေႁပ်ႉဢဝ်ၶေႃႈမၢႆ ၶေႃႈမတ်ႉၶေႃႈၵႂၢမ်းႁဝ်း မိူင်းၼႆႉၵေႃႈ ပိူၼ်ႈပဵၼ်ၸိူင်ႉၼႆယဝ်ႉ။ မၼ်းပဵၼ်မိူင်းပျေႃႇလၢႆး ၽၢႆးပျေႃႇပဵၼ်ၵူၼ်း သုမ်ႇႁူႉႁႃႉ သုမ်ႇႁူႉႁႃႉ။ သူၵႂႃႇယုမ်ႇပိူၼ်ႈ တၢင်းလၵ်းတၢင်းလႅမ်ပိူၼ်ႈ၊ သူၵႂႃႇယုမ်ႇပိူၼ်ႈ တၢင်းလႅတ်းတၢင်းသႅဝ်းပိူၼ်ႈ။ ၼႆၸိုင် ပေႃးမၼ်းလႆႈၵူဝ်ထီႉလၵ်ႉၸၢပ်ႈၸၢပ်ႈၵၼ်မႃး ပေႃးလႆႈၸိုင် မိူၼ်တင်းၽူၼ် တူၵ်းမႃးၼိူဝ်လွႆ ပေႃးၵွႆၵႆႁူၺ်ႈ ပေႃးၼၼ်လႄႈ ပေႃးယူႇလူၺ်ႈၵၼ်မႃး တၢင်းၽႂ်တၢင်းၵူၼ်းၼႆႉ တေပဵၼ်ၸႃႇတိၸပ်းၵၼ်မႃး။ ပေႃးၸႃႇတိၸပ်းၵၼ်မႃး ပေႃးၼႆၸိုင် မိူဝ်းၼႃႈမႃး ပိူၼ်ႈလႆႈၵိၼ်ၸိူဝ်ႉၵိၼ်ၶိူဝ်း မိူဝ်းၼႃႈမႃး ပိူၼ်ႈလႆႈၵိၼ်ႁူဝ်ၵိၼ်တိၼ်ႁဝ်း မိူဝ်းၼႃႈႁဝ်း ပိူၼ်ႈတေလႆႈၵိၼ်ႁဝ်းၼၼ်ႉ ၸွင်ႇဝႃႈဢမ်ႇပၼ်ၸိူဝ်ႉၵၼ် ဢမ်ႇပၼ်ၸိူဝ်ႉၵၼ် ၽူၼ်ဢမ်ႇပၼ်တူၵ်း ယိူဝ်ႈဢမ်ႇပၼ်ဢွၵ်ႇ သူၵေႃႈထၢင်ႇၵဝ်ငိူဝ်ႈ ငိူဝ်ႈၵမ်ႇငိူဝ်ႈ မိူဝ်ႈလဵဝ်ၼႆႉ ၶဝ်ယွၼ်းၼွၼ်းလူၺ်ႈ လုၵ်ႈယိင်းၼၢင်းသၢဝ်ႁဝ်း ၼွၼ်းလူၺ်ႈၶဝ်ၵူၼ်းႁဝ်း ၼွၼ်းၼၼ်ႉလႄႈ ၼွၼ်းၵႃႈ ဢမ်ႇပဵၼ်ၶႃႈ ၼွၼ်းၼႃႇ။ ၸဝ်ႈလႂ်ၵေႃႈလႂ် ၶုၼ်လႂ် ၸဝ်ႈလႂ် ၶႂ်ႈၼွၼ်းၼွၼ်းၼႃႇ ဢမ်ႇပဵၼ်ၶႃႈ မႃးၼွၼ်းပၢၵ်ႇၼႃႈၶႃႈၼႆႉၵေႃႈလႆႈ။ ပေႃးဝႃႈထွတ်ႇသဵင်မႄႈမၼ်း တၢႆမူတ်း တၢႆတင်းသူတင်းၶိူဝ်း သူၸဝ်ႈႁႅၵ်ႈလႆႈသဵင်ႈသဵင်ႈ ၶႂ်ႈလႆႈပဵၼ်လႆႈၼေႃႈ။ ၽႃႈသူၸဝ်ႈႁွင်ႉမႃးၼႃႇ ၶႂ်ႈၼွၼ်းၼွၼ်းလႄႈၶႃႈ ဢၶႃႈ လိူၵ်ႈတူဝ်ႁဝ်း ၽႂ်လႆႈပဵၼ်လႆႈ ၽႂ်ၵေႃႈပဵၼ်လႆႈ ၽႂ်ၵေႃႈပဵၼ်လႆႈ ၽႂ်ၵေႃႈပဵၼ်လႆႈ။ ၼိူဝ်ႉၵူၼ်း ၼိူဝ်ႉၵူၼ်း ဝႃႈမႃးလူး ဝႆႉပေႃးတူၼ်ႈတူၼ်ႈၼိူဝ်ႉၼႆႉ ၼႆႉ ၸႂ်လီလီ ဝႃႈၵႂႃႇမိူင်းၵူၼ်း ဝႃႈၵေႃႈဝႃႈ ဢမ်ႇပၼ်ၼွၼ်းလူၺ်ႈ ဢမ်ႇပၼ်ႁဵတ်းၼၼ်ၼႆၼႃႇ ၼႆႉ ဢႃႇရူမ်ႇပဵၼ်လႆႈၶႃႈၸဝ်ႈ။ ၽၢႆႇတၢင်းမိူဝ်းမၼ်း တေၵေႃႉၵေႃႈပႆႇလႆႈ လိူၵ်ႈလႆႈ ဢမ်ႇၸႂ်ႈလိူၵ်ႈဢႃႈမႄႈ ဢမ်ႇၸႂ်ႈ ဢဝ်ဢိတ်းဢႃႈ။ တီႈၼႆႈ ၽႂ်လႆႈၼွၼ်းလူၺ်ႈ ဢေႃႈ မီးၽႂ်ၶႃႈ မီးၽႂ်လဵဝ် ႁဝ်းၶႃႈၼွၼ်းလူၺ်ႈသူၸဝ်ႈတႄႉ ႁဝ်းၶႃႈဢမ်ႇထိုင်တီႈထိုင်လႅၼ်ၶႃႈ။ ႁဝ်းၶႃႈတႅပ်းၵႅၼ်ႇပႅတ်ႈယဝ်ႉ ၼႆ။ သူၸဝ်ႈၵေႃႈပဵၼ်ၼႆ ႁဝ်းၶႃႈတႅပ်းပႅတ်ႈယဝ်ႉ။ တူဝ်ဝႃႈသင်ဢိတ်းၶႃႈ ပေႃးၼွၼ်းလႆႈ ပေႃးဢမ်ႇယိုၼ်ႈလႆႈ ႁဝ်းၶႃႈတႅပ်း ၽႂ်တေယိုၼ်ႈလႆႈ ၽႂ်တေယိုၼ်ႈလႆႈ ပေႃးယိုၼ်ႈလႆႈၼွၼ်းၼႃႇ ပေႃးဢမ်ႇၵၼ်ယိုၼ်ႈလႆႈၼွၼ်း ႁဝ်းၶႃႈတႅပ်းၵႂႃႇၸိုဝ်ႈ ၵႂႃႇၸိုဝ်ႈ ၵႂႃႇမႄး ပဵၼ်ၽႂ်ယဝ်ႉ မႃးၸႂ်လႃႈမႃးၼႃႇ။ ဢလူဝ်း ဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈ သုမ်းၺၢၼ်ႇသူၸဝ်ႈယဝ်ႉ သုမ်းၺၢၼ်ႇသူၸဝ်ႈယဝ်ႉ။ သူၸဝ်ႈမိူင်းၵူၼ်းမိူင်းၵႆႇ လႆႈလၵ်းလႅမ်သႅမ်တွၼ်းတႄႉတႄႉၶႃႈယဝ်ႉ။ ၸႃႉၶႃႈယဝ်ႉ ၸႃႉၶႃႈယဝ်ႉ ၸဝ်ႈၵၢမ်ႇၵႃႈ သုၵ်ႉၵႅၼ်ႇၵူၺ်းယၢမ်း ပိၺ်ႇၺႃႇၸဝ်ႈမီးသင်ၸမ်ႉၼေႃႈ ၸေႃးပၼ်ၵူၼ်းမိူင်းၵႅၼ်ႇတၢင်းၼမ်လႄႈ ပိူၼ်ႈပေႃးယုမ်ႇၸႂ်သဵင်ႈသဵင်ႈ မီး 500 ၵူၼ်းၸၢႆး 500 ပိူၼ်ႈပေႃးဢမ်ႇတၵ်ႉသဵင်ၼႆ ၵႃႈပဵၼ်ၵူၼ်းယိင်းၵူၼ်းၸၢႆး ဢၢၼ်ႇတဵမ်ႁဵင်လႄႈ ပိူၼ်ႈပေႃးဢမ်ႇလိုဝ်ႈၶေႃႈၵႂၢမ်းၸဝ်ႈ ႁဝ်းၶႃႈၵေႃႈ ဢၢမ်းၵၢမ်ႇၸဝ်ႈၽူင်းၸဝ်ႈဝႆႉဢေႃႈ။ ၸဝ်ႈႁဝ်းၼႆႉ ႁဝ်းၶႃႈတၢၼ်ႇတိတ်းၸိူဝ်ႉတိတ်းၶိူဝ်း ႁဝ်းၶႃႈတႄႉၺၢၼ်ႇ ႁဝ်းၶႃႈဢမ်ႇဢၢင်ႈပၼ်မိူဝ်း ႁႂ်ႈပေႃးပဵၼ်ၶိူဝ်းယိင်းၶိူဝ်းၸၢႆး ၶိူဝ်းၽၢႆးၶိူဝ်းၵူၼ်းၵေႃႈ မူၼ်ႈလွႆၵၼ် မူၼ်ႈလွႆ မူၼ်ႈၸွမ်းၵၼ်ႁွမ်းၵႂႃႇ။ ဢၵျွင်းဝႃႈ ၸဝ်ႈတၢင်းႁူႉ တၢင်းလၢတ်ႈၸၢင်ႇ ၸီႇယၢင်ႇၵေႃႈၸႃႉ ဝႃႇသၼႃႇ ဢၼ်လႂ်သေၵေႃႈ ပိၺ်ႇၺႃႇထႃႇရၸႃႉ ၸဝ်ႈၵေႃႈမေႃၼႃႇ မေႃႁႄႉၶႄၸိူဝ်ႉၶိူဝ်းၵွၼ်ႇ လူၼ်ႉမုၼ်ၸႂ်သိူဝ်း ၽႂ်ၵေႃႈႁူႉၸဵဝ်းၶိူဝ်း ၼႃႇ ၼႆဝႆႉ တုတိယပရိတ်ႉၸေတ ထမ်ႇမၸ သုင်ၼုၵ်ႉတေႃႇ ၵေႃးတမ ၶႆႇၵရၢင်ႇ ယႃႇတွႆႇတြႃးသွင်ယဝ်ႉ။ ၼႄဢဝ်ပၼ်ၶုၼ်ဢၶဝ်ၼၢင်းၶဝ် ၼႄဢဝ်လွႆးလွႆးပွႆးပၢင် ထမ်ႇမေႃးႁေႃးပၼ် ၶိူဝ်းၶုၼ်ၶိူဝ်းၼၢင်း မိူဝ်းတူၵ်းမိူင်းၽႆး ၼႂ်းပီဝၼ်းငၢႆး ပိူၼ်ႈၸၢမ်ႇၶျႃႇ ပိူၼ်ႈၸၢမ်ႇသႂ်ႇတၢင်းမွင်လႄႈ ဢလွင်းၸဝ်ႈႁဝ်း ဢမ်ႇပၼ်ႁႂ်ႈပဵၼ်လႆႈ ၸွင်ႇဝႃႈတုၵ်ႉၶ တုၵ်ႉၶၼၼ်ႉ တေလၢတ်ႈၼႃႇ တုၵ်ႉၶ တုၵ်ႉၶ ၵူဝ်လႆႈၸႃႇတိၸၢပ်ႈ မီးၼင်ႇၼႆၵူၺ်း ၸႃႇတိၸၢပ်ႈ မီးၼင်ႇၼႆၵူၺ်း။ ၸွင်ႇဝႃႈ ၵမ်းၼႆႉ ဝၢင်းယိုတ်ႈၵိူတ်ႇၸေႇ တွႆႇတၢၼ်းၶၢၼ်း ဢၼ်ၶုၼ်လီဢလွင်း ဝႃႈၸႂ်မေးသဝ်း ႁေႃပဝ်ႇမိူင်းငၢပ်ႈမိူင်းၽၢၼ် ၶမ်ၶၢၼ်မိူင်းယႃး ၶိုပ်ႈၶမ်ၽၢၼ် ၶမ်ယၢၼ်မိူင်းၽႆး ၼႂ်းပီဝၼ်းငၢႆး ဢလွင်းၸွမ်းၸၢႆးၵေႃႈ လၢတ်ႈၼႄၸႃ ၸိူဝ်းၸိူဝ်းၶိူဝ်းၼၼ်ႉ ႁူၼ်ၽွင် လၢတ်ႈၼႄမွၼ်းၼၢင်း ၵႃႈတင်းသဵင်ႈ ၵူၼ်းၸၢႆးၵူၼ်းယိင်းၵႂႃႇ လွင်းၸဝ်ႈႁေႃးတြႃးမေႃႈ ႁေႃးတြႃးပွင် ၸဝ်ႈၸူဝ်းတြႃးထတ်းထွင် ႁေႃးဝႆႈ ၸႃႇတိၸေႇတင်ႇ ၸေႇတင်ႇမၢၼ်ႇမၢၼ်ႇဝႃႈ ၼင်ႇၼႆဝႆႉသေၶႃႈ လွင်းၸဝ်ႈ မိူဝ်းယူႇမိူင်းၽႆး ပႆႇၶႆႈၵႃႇၼႃႇ တႄႉဝႃႈ ပႆႇဝႆႈ ပႆႇၶႆႈၵႃႇၼႃႇ ပႆႇဝႃႈၵႃႇထႅင်ႈ ထႅင်ႈသေပဵၼ်ဢထၢတ်ႈ မၢတ်ႈၼႆႉပႆႇယႃႈၵီႈ တီႈၼႆႉပႆႇဢွၵ်ႇ မွၵ်ႇၼႆႉပႆႇယႃႈထူၼ်ႈ ၵွႆးဢၵႃႇ ဝႆႉသေတူၼ်ႈ ထမ်ႇမတေႇသၼႃႇ ဝူင်ႈၵႅၼ်ႇၸဝ်ႈလႆႈတၢၼ်ႇ တေဝႆႉပဵၼ်တွႆႇ ၵွႆးပတ်ႉပၢင်တြႃး ၶျႃႉဝႆႉၽၢႆႇပၢၼ်ပၢတ်ႈ လွင်းၸဝ်ႈၸွမ်ၸႂ် တူၵ်းထူးမိူင်းထႆး ဝႆႉဝႆႉပဵၼ်ၵဵင်း ၸိူဝ်းၸတ်းၼႃႇ ဝႆႉဝႆႉပဵၼ်ၵဵင်း ၸိူဝ်းမီးလႄႈၵွၼ်ႇၸႂ် တိူင်းတၢင်းတိူင်း တၢင်းတိုၵ်းမီးတီႈ လိုၼ်းထူးမိူင်းထႆး ၵမ်းၼႆႉ ဝႆႉဝႆႉပဵၼ်တၢင်း ၶၼ်ႇတႃႇ မုၼ်ဢွႆႇ မုၼ်ဢွႆႇ။ သႃႇ သႃႇထု သႃႇထု ၼႆလႄႈ ၼူၵ်ႉၼူၵ်ႉလႄႈ ၸူၵ်းဢဝ်ၵႂၢမ်းဢၼ်ၼၵ်းမဝ်လႄႈ ပေႃး ၵႂၢမ်းႁေႃး ၵႂၢမ်းပျေႃႇ ၵႂၢမ်းၽႄႈ ၵႂၢမ်းၼႄ ၵႂၢမ်းႁၼ် ၵႂၢမ်းပၼ် ၵႂၢမ်းယိၼ်း ၵႂၢမ်းၶိၼ်း မၵ်းမၢႆ ၵႂၢမ်းသၢႆတြႃး ၵႂၢမ်းပျႃး ၵႂၢမ်းထေႃႇ ၵႂၢမ်းမေႃၸရေး ၵႂၢမ်းဢၼ်ၼႄပၼ် ၶုၼ်လၢႆၼၢင်းဢေး ႁႂ်ႈပေႃးမႃးတွင်းဝႆႉၼႂ်းၸႂ် ၵူႈမၼ်းၽႂ် ၵဵပ်းမႃးထွမ်ႇၵႂႃႇ တွႆႇတၢၼ်ႇၶၢၼ်းၵႂၢမ်းၸဝ်ႈငဝ်းထႅင်ႈ တြႃးၸဝ်ႈႁေႃးဝႆႉ ၵိုၵ်းထႅင်ႈ တႅင်ႈမီးသႃႇသၼႃႇဝႃႈ ၸွင်ႇဝႃႈ ၵမ်းၼႆႉ တႃႇတိယ ထမ်ႇမ တႃႇသုၵ်ႉ ၼုၵ်ႉတေႃႇ ၵေႃးတမ ပျႃးဝႆႉ ႁႂ်ႈလႆႈတွမ်းၸွမ်းထွမ်ႇ သၢမ်ယွမ်ႇသီႇယွမ်ႇ ဢပုမ်ႇၵေႃႈပႃး ဢတြႃးၵေႃႈမီး ယႃႇသေၸီႉၸီႉငႄႈငႄႈ ၸၢတ်ႈတႄႉၸၢတ်ႈတၢင်ႇ လွင်ႈၸဝ်ႈႁဝ်း ပေႃးၶဝ်ႈတၢင်းႁူထဝ်ႈႁူၼုမ်ႇ ၸုမ်းမူႇ လႆႈယူႇထႃႇၼ တၼ်းယိင်း တီႈဢၼ်ယူႇဝဵင်းၵဵင်းတုင် တၢင်းသဵင်ႈ ႁႂ်ႈလႆႈတွင်းၵိင်ႇထွမ်ႇ မႃးတိၵ်ႉၸႃႇ သတိၺုၵျၢၼ်ႇ ၸဝ်ႈတေႇသၼႃႇ ၸဝ်ႈႁေႃးၵႂႃႇ ပဵၼ်ဝႆႉပၢင်ပွႆး တွႆႇၼိုင်ႈသၢမ်ၶၼ် တၢၼ်းၼိုင်ႈသၢမ်ၼီႈ မီးဝႆႉသၢမ်ယူႇ ၸူဝ်ႈၵႄႇၽႅၼ်ဝႆႉ ၽႂ်မၼ်း ႁူႉထမ်ႇမသဝၼႃႇ ၽႂ်ၵေႃႈတွင်းႁႂ်ႈၵဵပ်းဢဝ်တၢၼ်း ၼင်ႇၵႃႇထမ်ႇမ ၸႃႇရၵသၢၵ်ႈသေႇ ၸပ်းၸေႇၸပ်းၼူမ် ဢပုမ်ႇဝတ်ႉထု ၶႂ်ႈႁူႉထွမ်ႇၸႅင်ႈ တွင်းထႅင်ႈထမ်ႇမႄႈ ႁဝ်းပေႃးလႆႈၼႃႇလဵၵ်ႉ ၽူႈပွင်ၸႅင်ႈ ဢဵၵ်ႇၶရႃႇ ထမ်ႇမတေႇသၼႃႇ ၽြႃးၸဝ်ႈသွၼ် ဢွၼ်ဢဝ်ပေႃးလီ တွင်းဝႃႈ ၸၢတ်ႈၵွၼ်ႇၼႆႉ ပေႃးဝႃႈတွင်းၸၢတ်ႈမၢၼ်ႇမၢၼ်ႇ ဢေႇဝႃႈၵၢၼ်ႁိုဝ် တွၼ်ႈတူဝ်လႆႈတၢင်းၶီ ပေႃးဝႃႈၵႆလိုမ်းၸၢတ်ႈ ဢမ်ႇႁူႉလွင်ႈတၢင်းမျၢတ်ႈလၢႆသၢမ် မၼ်းၶႂ်ႈတူၵ်းလိုၵ်ႉတူၵ်းလမ်ႇ ႁူႉလွင်ႈႁိုဝ်လႆႈ ႁူႉလွင်ႈတၢင်းလီ ၸင်ႇဝႃႈ ၵမ်းၼႆႉ တွႆႇတႃ လဵၵ်ႉၶႃႇဢၼ်သၢမ်ၵေႃႈ တမ်ႇလွႆးလွႆးၼေႃႈ ၸွမ်ႁွႆးမိၼ်းမႆႇၵေႃႈ သႂ်ႇသႅင်ၶိူဝ်းထမ်း ၶမ်းလႅင်သႅင်လႃႇ ၽြႃးပျႃးပၼ်ၵေႃႈ ၶုၼ်ၼၢင်းတွင်း ၼႂ်းၵျွင်းမိူင်းတႅင် တႆးႁႅင်းၵဵင်းတုင် ပဵၼ်ၽူႈယိင်းၸၢႆး ၼႃႈၼၢႆးဢၢဝ်ႇ ပီႈႁၢဝ်သုတ်းၼွၼ်း ၵႂၢမ်းဢၼ်ဝၢၼ်ၸႂ်ဝၢၼ်ၶေႃး ၵႂၢမ်းႁေႃးၵႂၢမ်းပျေႃႇ ယႃႇမီးၶီႈၵိတ်ႇၶွင်ႈ ႁဝ်းၵႂႃႇယုၵ်ႉယွင်ႈ တြႃးသပိင်ႇၺုၵျၢၼ်ႇၸဝ်ႈ မႃးတၢင်ႇပၼ်ထႅင်ႈၶၢၼ်းၼိုင်ႈ ႁႂ်ႈပေႃးၶဝ်ႈပဵၼ်ဢထႃႇၵေႃးၵၢႆႇ လၢႆၽၢႆႇၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း မီးဢိင်ၽိုင်ႈ ၽႂ်ၵေႃႈထွမ်ႇၵႂႃႇ ထမ်ႇမတေႇသၼႃႇ ပေႃးႁူႉၵၢင်ႇၸိၵ်းၸေႃး သၽေႃးပွင်ႇၸႂ် တီႈႁိုင်ႁိုင် လူၺ်ႈတႃႉၼေႃႈ။ ၸွင်ႇၼႆ ယၢမ်းၼၼ်ႉ ယင်းမီးမိူင်းလူင်တိူင်းၵႃး ဝဵင်းလႃးၵွၼ်ႇၼမ်လႄႈ လင်ႁိူၼ်းၸမ်ၵၼ် မိူၼ်ၸိူဝ်းၶပ်ႉၶႅၼ် ၽိုင်ႈတူင်ႇၽုင်ႇ ၽုင်ႇၽုင်ႇလႅင်း ဝၼ်းလႅင်းပီပၢၼ် မိူင်းၼၼ်ႉၵေႃႈ ႁိုဝ်တေမီးတၢင်းၽၢၼ်ဝၼ်းၶိုၼ်း မိူင်းဢၼ်မီးငိုၼ်းမီးၶမ်း မီးသႅင်လႄႈ ၵွင်ႈၸႅင်ႈၼႆႉ မိူင်းဢၼ်ၵတ်းယဵၼ်ၸႂ်လႄႈ ပဵၼ်ဢၼ်ၵတ်းယဵၼ်ၶျၢမ်းၶျၢမ်း ဢႃႇၶၢၼ်ပၢၼ်ၼၼ်ႉလႄႈ ပၢၼ်မိူင်းလူင် သတၢင်းပူင်ႁူဝ် ၸဝ်ႈၶုၼ်ၼမ်ၼႃၵေႃႈ မီးဢတၼ်းသဝ်း လႆႈၸိုဝ်ႈဝႃႈ သင်ႇၶၼႃႇၵူဝ်ႇပီႇ ႁေႃပဝ်ႇပၢၼ်ဢွၼ်ႇၵေႃႈ ဢႅဝ်လႆႈလႆႈ ဝႆႉပၢင်တြႃး မိူင်းဢၼ်ၶိုၼ်ႈငိုၼ်းၼမ်ၶမ်းၼွင် မိူင်းဢၼ်ၶုၼ်ႁေႃၵျွင်း ၸဝ်ႈပႃႈၼၢင်းထီးမႃး ၼႃႈမိူင်းသႂ်လႄႈ သင်ႇၶၼႃႇၵူဝ်ႇပီႇ ထၼေႇပျေႃႇၽၢင် မိူင်းပၢင်မုၼ်သႂ်ယဝ်ႉတႃႇသေႇ ၵွၼ်ႇၵိုၼ်းမၼ်း တိုၼ်းၸႃႇၸေး ပူၼ်ႉႁူဝ် ၵႃႈတၢင်းလူင်ၵူၼ်းမူၼ်ႈယူႇယဝ်ႉ။ သဝႆႉသတၢင်း သင်ႇၶၼႃႇၵူဝ်ႇပီႇ တီႈၵူၼ်းမီးႁိူၼ်းၵမ်ႉၶိုၼ်းၵွင် မိူင်းၶမ်းဢိုၼ်ၸွမ်း ၼမ်ႉၸေးၼွင် ၵူၼ်းမိုတ်ႈယူႇၵူႈတႃႇသေႇ ၵွႆးၵႃႈ လၢပ်ႈထႃႇၼ သိင်ႇၸွင်မိူင်းၶမ်း ၼႂ်းဝဵင်းလူင် သင်ႇၶၼႃႇၵူဝ်ႇပီႇ တီႈၵူၼ်းမီးလွၼ်ႉလွၼ်ႉ ႁိူၼ်းသွၼ်ႉၵၼ်ပဵၼ်ထၢပ်ႈ ပဵၼ်ထၢပ်ႈ မၼ်းဢၢပ်ႈၵျေႃႇၶႂၢင် မိူင်းပၢင်ႇၸႃႉၸႃႉ ထႃႇႁၢင်ႈၵႃႉ ထႃႇႁၢင်ႈမူၼ်ႈ ထႃႇႁၢင်ႈပျေႃႇ ႁိူၼ်းပေႃးၵေႃႇဢုတ်ႇၵေႃႇၶၢၼ် ၵူၼ်းၽၼ်းမီးမိူင်းၼႆႉ ဝႆႉယိၼ်းၼမ်မူၼ်ႈ ၵျႃႉထူၼ်ႈယူႇၵူႈတႃႇသေႇ ၵူၼ်းၵေႃႈဢမ်ႇၸႂ်ႈၼမ်တႃ သိမ်းသွင်ၶႂၢင်မိူဝ်းၼၼ်ႉတွင်း ၽႂ်ၵေႃႈယိၼ်းမူၼ်ႈၸႂ်ဝႆႉသၢင်ႈလၢင်း ၶုၼ်လႄႈၼၢင်းၵေႃႈယိၼ်းမူၼ်ႈၸႂ်သိူဝ်း မိူင်းပႃႇႁိူဝ်းသိုၵ်းလၢႆလမ်း မိူင်းၵေႃႈမိူင်းမိူင်းၶမ်း သင်ႇၶၼႃႇၵူဝ်ႇပီႇ ၵီႈထႃႇၼေႇ ပႄႇလုၼ်ႈ ၸိုင်ႈတိူင်းမိူင်းမျၢတ်ႈၼႆႉ မိူင်းၼၼ်ႉလၢတ်ႈလႆႈ ၶႅင်ႇၸၢင်ႈမိူင်းၵၢင်ၼၼ်ႉၼႃႇ ၽႂ်ၵႂႃႇၵေႃႈယိၼ်းၼမ်မူၼ်ႈယဝ်ႉ ၵူၼ်းၵေႃႈၼမ်ၼႅၼ်ႈ ႁိူၼ်းၼႃးၸႅၼ်ႇပဵၼ်သိုၵ်း ပဵၼ်ၼႃးသိုၵ်း ႁိူၼ်းတိုၵ်းလွၼ်ႉလွၼ်ႉ သွၼ်ႉၵၼ်ၵႂႃႇ သင်ႇၶၼႃႇၵူဝ်ႇပီႇ ထႃႇၼေႇ မီးဢႃႇယႃႇ ၼမ်ႉပၢတ်ႈႁွင်ႉယူႇၵေႃႈတႃႇသေႇ ၵူၼ်းၵေႃႈဢမ်ႇၵီႈ ၵဝ်ႁွတ်ႈမႂ်း ထေႃႇႁွင်ႇ မိူင်းၸွမ်းၶႅပ်ႇ လႅၼ်တႃၵိဝ်ႇၼေႃႇႁွင်ႇ မိူင်းၸွမ်းၶႅပ်ႇ ၵုၼ်တႂ်ႈတႃသၢႆ ၽေႃႇႁွင်ႇ ဝၢႆးဢႃႇၵႃႇ ၵမ်းၼႆႉ ပႃးလႄႈ ပၼ်ၶိင်းႁူသထေး ၽူဝ်မေးတင်းသွင် မီးၼီႈၶမ်း ဝၼ်းယၢမ်းပီပၢၼ် ႁိုဝ်တေတၢင်းၽႃ ႁိုဝ်တေမီးသေတၢင်းၽၢၼ်လႃးလႃး ၽူဝ်မေးပဵၼ်ဢၼ်ၵႃႈယဵၼ်ၶႅၼ်းဢေး ၵူၺ်းၵႃႈ မေးမၼ်းၼၼ်ႉ ၸပ်းတွင်ႉပႃးမၼ်း ၶၢၼ်ပၢၼ်ၼၼ်ႉ မီးမေးမၼ်းၼၼ်ႉ မေးမၼ်းမၢၼ်းမႃး 3 လိူၼ်တိင်ႇတိင်ႇ ၼၢင်းယိင်းၼႆႉ ႁူတူဝ်တူဝ်ႁိုဝ်လၢႆ ၽူဝ်သမ်ႉတေၵႂႃႇၵႃႉၵႂႃႇၶၢႆမိူင်းဝႆႉ ၵေႃႈပဵၼ်ၼႄတူၺ်းတူၺ်းတြႃး ႁူဝ်လၢႆႁဵင် ၶုၼ်လၢႆႁဵင်ၼၢင်းၺႃး ႁူဝ်ၸႂ်ၸွႆးပႃး ၵႅၼ်ႇၵဵပ်းပွင်ထွမ်ႇမၢတ်ႈ ၶိုၼ်းလၢတ်ႈၶိုၼ်းသထေး ၽူဝ်လႆႈမီးဢၼ်ၼႄလွင်ႈ ဢၵျွင်းဢယႃႇ ၽူဝ်တေၵႂႃႇၵႃႉၸွမ်းၵႄႈ ၸွမ်းၵႄႈၵဵဝ်ႇ ၸွမ်းၵႄႈၵဵဝ်ႇ ၸွမ်းတီႈၵႄႈၼမ်ႉၵဵဝ်ႇၽင်ႇၸွမ်းႁွင်ႈ တေၵႂႃႇလွင်ႈႁိူဝ်း ၸႃႉၸိူဝ်းၵႂႃႇမိူင်းပိုၼ်ႉတၢင်ႇ ယၢၼ်ပတ်းၼိူဝ်ၵွၼ်ႇယဝ်ႉ။ ယဝ်ႉ ၵမ်းၼႆႉ တေလႆႈမႃးတေႃႇတႄႇၶႆႈၼႄပၼ် ၸွမ်းၼင်ႇသီႇထေႃးၸေႃး ၸေႇၼႃႇတၵႃႇႁဝ်းၶဝ် မီးၸေႇၼႃႇသတ်ႉထႃႇတြႃး ဢွၼ်ၵၼ်ႁွင်ႉၵၼ်ၼႆႉ မႃးပႃးၵၼ်လႄႈၸဝ်ႈ သင်ႇၶႃႇၸဝ်ႈ မီးလိၵ်ႈၽိတ်ႈမွၵ်ႇ ဢွၵ်ႇၵႂႃႇၸၢၼ်းဝၼ်းတူၵ်းဝၼ်းႁွင်ႇသေယဝ်ႉလႄႈဢေႃႈ။ ၸွင်ႇလႆႈမီးလိၵ်ႈပွင်ႇၸႂ် ၸေႇၼႃႇသတ်ႉထႃႇတြႃး ဢွၼ်ၵၼ်မႃးသေၼႆႉ ၶမ်ႈၼႆႉ လႆႈၸိုဝ်ႈဝႃႈ ပၢင်ပွႆးတြႃး တေႃႇၽြႃးပဵၼ်ၸဝ်ႈ ၸၢတ်ႈၵႄႇၼုမ်ႇ ၸၢတ်ႈၵႄႇၸၢတ်ႈၼုမ်ႇ ဢပုမ်ႇဝတ်ႉထု သၵ်ႉသီႇတၵႃႇတြႃး ပွမ်ႉလၢတ်ႈပၼ်တၵႃႇမႅဝ်းၶဝ်ၵေႃႈ ယူႇသမ်ႉပႆႇႁူႉပႆႇၸႅင်ႈ တေႃႇလႆႈႁေႃးထႅင်ႈၶၢၼ်းသၢမ်ယဝ်ႉ။ လႆႈမႃးတေႃႇတႆႇၶႆႈပၼ်မိူင်းဢၼ် မိူင်းလႂ်လႄႈ ပေႃးၼႆၸိုင် မိူင်းသင်ႇသၼၵူဝ်ႇ ပေႇၵီႇဝႃႈ မိူင်းသင်ႇသၼၵူဝ်ႇ။ မိူင်းၼႆႉၵေႃႈ ၵူၼ်းၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ ဢမ်ႇယၢၵ်ႈဢမ်ႇၽၢၼ် ႁဵတ်းၵၢၼ်ၵေႃႈမီးၶွၼ်ႇ လွၼ်ႉၵေႃႈဝႃႈငၢႆႈတႄႉတႄႉၵေႃႈ ၵူၼ်းၵဝ်ႇၵေႃႈဢမ်ႇထၢမ်ပၢႆႈ ၵူၼ်းမႂ်ႇလႆႈသူႇတီႈယူႇ ပေႃးၸႅတ်ႈမၼ်း လႅပ်ႈၵျေႃႇသၢင်ႇဝၢၼ်ႈၵေႃႈ ပၢင်ႇမိူင်းၵေႃႈ ပဵင်းတႆးၼိုင်ႈၵေႃႈ ၵျႃႉလၢတ်ႈထၢၼ်ႇၼႃႈ မိူင်းသိုၵ်းတႆးႁိုဝ်သၢင်ႇၽေႃးယဝ်ႉ မိူင်းသိုၵ်းတႆးႁိုဝ်သၢင်ႇၽေႃးယဝ်ႉ မိူင်းပိူၼ်ႈသိုဝ်ႉပေႃးၶၢႆငၢႆႈယဝ်ႉ မိူင်းပိူၼ်ႈသိုဝ်ႉပေႃးၶၢႆငၢႆႈယဝ်ႉ။ ၸွင်ႇဝႃႈမၼ်းၸႃႉၼႃႇ ၵူၺ်းၵႃႈ သမ်ႉမီးသထေးၽူဝ်မေးတင်းသွင်ဝႃႈ ၵမ်းၼႆႉမီးၵေႃႈၶႃမီးၼႃႇဝႃႈ ၵမ်းၼႆႉၸႃႉၵေႃႈၶႃၸႃႉၼႆႉ ၶၢႆၽႅၼ်ႇၶူဝ်းၽႃႈ ၶၢႆပႃၼဝ်ႈ ၶဝ်ႈသၢၼ် ၼမ်ႉသၢၼ် ၼမ်ႉဢွႆႈ ၶၢႆငဵင်ႈ ၶၢႆပုၼ်ႇ ၶႃၵေႃႈဢမ်ႇသဵင်ႈ ႁဵတ်းပွၵ်ႈသေၽဝ်ႇ ပုၼ်ႇၵဝ်ႇသမ်ႉပေႃးဢမ်ႇၸၢင်ႈၶၢတ်ႇ ပုၼ်ႇမႂ်ႇမႃးထႅင်ႈ ပုၼ်ႇမႂ်ႇမႃးထႅင်ႈ။ ၵူၺ်းၵႃႈ ပေႃးတေပိူဝ်ႉၶၢႆၼႂ်းမိူင်းသင်ႇသၼၵူဝ်ႇၼႆႉ တေဢမ်ႇၶၢတ်ႇသဵင်ႈယဝ်ႉ ဢမ်ႇၶၢတ်ႇသဵင်ႈလႄႈ ဝႃႈၼႆလႄႈ ၵူၺ်းၵႃႈ သမ်ႉမႃးတေႃႇတႆႇၶႆႈထႅင်ႈ မႄႈသဵတ်ႈၸႃႇသုၼ်ႇသုတ်ႇၵွင်း ဢလွင်းၽြႃးပဵၼ်ၸဝ်ႈ ဢလွင်းၸဝ်ႈမိူဝ်ႈၵႆႈ သမ်ႉလူင်းတႄႇတီႈၼၢႆးသထေး မိူင်းသင်ႇသၼၵူဝ်ႇယဝ်ႉ။ ၵမ်းၼႆႉ ၼၢႆးသထေးသမ်ႉၽၼ်ႁၼ် လႆႈပၵ်းမွၵ်ႇႁႃႈပႃး လႆႈပၵ်းမွၵ်ႇလိူင် မွၵ်ႇလႅင် မွၵ်ႇၽွင်ႇ မွၵ်ႇၶဵဝ် မွၵ်ႇၵမ်ႇ ဢသမ်ႇ ဢသမ်ႇ ပဵၼ်တႃႉပဵၼ်ၸႃႉဝႆႉ ပၵ်းမွၵ်ႇဢယွင်ႇႁႃႈပႃးသေယဝ်ႉတႄႉ ၸွင်ႇလႆႈၸပ်းတွင်ႉပႃးတူဝ်မႃးယဝ်ႉ။ လႄႈၵမ်းၼႆႉ မၼ်းမႃး မၼ်းမႃး လႆႈမႃး 3 လိူၼ်လႄႈ ၵမ်းၼႆႉ ၽူဝ်မၼ်းသမ်ႉတေၵႂႃႇၵႃႉမိူင်းၵလိင်ႇၵရဵတ်ႈဝႃႈ တေၵႃႉမိူင်းၵလိင်ႇၵရဵတ်ႈဢေႃႈ။ ၵမ်းၼႆႉ ၵေႃႈလၢတ်ႈပၼ်မေးမၼ်းဝႃႈ ၼၢႆးၼႆႉဢိူဝ်ႈ ၼၢႆးၼႆႉ ႁဝ်းတေၵႂႃႇၵႃႉမိူင်းၵလိင်ႇၵရဵတ်ႈၵွၼ်ႇဢိူဝ်ႈ။ ၸၢင်ႈႁဵတ်းႁိုဝ်။ ၵႃႈတၢင်းၵႂႃႇၵႃႉႁဝ်းတႄႉ ဢမ်ႇပေႃးႁိုင်၊ ပေႃးထိုင် 6 လိူၼ် တေၶိုၼ်းပွၵ်ႈမႃးယဝ်ႉ။ ၵူၺ်းၵႃႈ သူယူႇတႂ်ႈႁိူၼ်းတၢင်းႁိူၼ်းၼႆႉၵေႃႈ ယူႇၵႂႃႇၵိၼ်ၵႂႃႇလႃႈ ၼၢႆးသထေးလူင်ဢိူဝ်ႈ ၼၢႆးသထေးလူင်ဢိူဝ်ႈ။ ႁဝ်းတေၵႂႃႇၵႃႉၵႂႃႇၶၢႆ ၵႂႃႇၵႃႉၼိူဝ်ႉႁႅင်ႈပႃတၢႆ ၵႂႃႇၵႃႉၵူႈၼဝ်ႈၶဝ်ႈသၢၼ် မၢၵ်ႇၽိတ်ႉ မၢၵ်ႇၽိတ်ႉၵႃႈ ၶိုဝ်းပႃးထႅင်ႈ တၢင်းဢၼ်ၶူဝ်းငိုၼ်းၶူဝ်းၶမ်း ၶူဝ်းပူႇၶူဝ်းၽေး တင်းၽႃႈဝႆ တင်းၵုၼ်ၶိုၼ်း ၶူဝ်းၸၢႆး ၵိူဝ်ၸၢႆးၵေႃႈပႃး ႁိုဝ်သၢင်ႈၽေႃးၼႆႉ ဢဝ်ၵႂႃႇတႃႇ 500 လမ်း ၼၢႆးသထေး တေၵႂႃႇၵႃႉမိူင်းၵလိင်ႇၵရဵတ်ႈ ႁဝ်းတေၵႂႃႇၵႃႉ ၼၢႆးသထေး။ မေးမၼ်းၵေႃႈ ဢမ်ႇတၵ်ႉသဵင် မေးမၼ်းၵေႃႈ ဢမ်ႇပႆႇဝႃႈႁိုဝ် မေးမၼ်းၵေႃႈ ပႆႇလၢတ်ႈၵႂၢမ်း မေးမၼ်းၵေႃႈ ပဵၼ်လမ်ဝႆႉယူႇၼႂ်းၸႂ် ၵူၺ်းၵႃႈ ၽႂ်ဢမ်ႇႁူႉၽႂ်လႄႈ တီႈသထေးသမ်ႉတေၵႂႃႇၵႃႉ ထၢမ်မေးမၼ်းယူႇ ၵူႈဝၼ်းၵူႈဝၼ်း။ ၵူၺ်းၵႃႈ ဝၼ်းၼၼ်ႉ သမ်ႉမီးမႄႈယိင်းသွင်သၢမ်ၵေႃႉ ၼႂ်းဝၢၼ်ႈၶဝ် ၼႂ်းဝဵင်းၶဝ်ၼၼ်ႉ မႃးဢုပ်ႇၵၼ်။ တီႈသထေးသမ်ႉလၢတ်ႈပၼ် ၵူၼ်းတင်းသဵင်ႈၵေႃႈ သမ်ႉလႆႈယိၼ်းၵၼ်ၼႆ တေၵႂႃႇၵႃႉ ၼၢႆးသထေး တေၵႂႃႇၵႃႉ တေႁႅၼ်းၶူဝ်းသၢင်ႈၽေႃးယဝ်ႉ။ ၶဝ်ၵေႃႈ ထၢမ်ထုၵ်ႇသွင်သၢမ်ဝၼ်း ထၢမ်ထုၵ်ႇသွင်သၢမ်ဝၼ်းယဝ်ႉ။ ယူႇတီႈဝႃႈ ႁိုဝ်ၵေႃႈဢမ်ႇဝႃႈ ၵႂႃႇလႆႈၵေႃႈဢမ်ႇဝႃႈ ဢမ်ႇၵႂႃႇၵေႃႈ ၸိုင်သုမ်ႇဝႃႈႁဝ်း တီႈလႆႈသုမ်ႇတၵ်ႉသဵင် ၼၢႆးသထေး ၼၢႆးသထေးၵေႃႈ ပႆႇတၵ်ႉသဵင်။ ၵမ်းၼႆႉ ၵူၼ်းဢၼ်ယူႇၼႂ်းဝၢၼ်ႈၼၼ်ႉ ယိုၼ်ႈလႆႈဢဝ်ဝႆႉမႆႈ လၢတ်ႈပၼ်ၼႆႉ မႄႈသထေး လၢတ်ႈပၼ်ၼႆႉလႄႈ ပေႃးသထေးတေၵႂႃႇၵႃႉမႃးၼႆ ၶႃႈႁႂ်ႈလႆႈလၢတ်ႈမႃးယူႇ မႄႈသထေး ဢမ်ႇတၵ်ႉသဵင်ၶႃႈလႃႈ။ ႁႃႉ ၵမ်ဝႃႈ ၵမ်ဝႃႈ ၶႃႈၸိူဝ်းၼႆႉ ၸၢင်ႈလႆႈလၢတ်ႈလႆႈယၢင်ႇ မႃးၵေႃႈ ၵူၼ်းၸၢႆးတွၵ်ႇၶႄႇ ၵမ်ႁူႉသင်ၸႂ် ၵႂႃႇပႃႈၼမ်ႉ လိုမ်းပႃႈလင် ဝႃႈမၼ်းၵမ်ႁူႉ မႃးၵေႃႈ မိူဝ်ႈယၢမ်းၼၼ်ႉၼႆႉ မိူဝ်ႈၵဝ်ပႆႇ ၸၵ်းလုၵ်ႉပႃႈလၢင်းၼႆႉ မိူဝ်ႈၵဝ်ပႆႇႁူႉ ၸပ်းတွင်ႉပႃးတူဝ်ၼႆႉ တေၵႂႃႇၵႃႉမိူင်းၼၼ်ႉ တေၵႂႃႇၵႃႉမိူင်းၼႆႉ ယင်းဝႃႈ ၵွပ်ႈပိူဝ်ႈလႆႈသၼ်ႇတေႃႇၼႃႈၵဝ်သေသေ မိူဝ်ႈလဵဝ်ၼႆႉ ၵဝ်ၸပ်းတွင်ႉပႃးတူဝ်ယဝ်ႉလူး ႁူမ်ႈလႆႈၼွၼ်းလူၺ်ႈယဝ်ႉလႄႈ သမ်ႉတေမႃးၵႂႃႇၵႃႉတၢင်းၼႆႉ ၵႂႃႇၵႃႉတၢင်းၼႃႈဝႃႈ မၼ်းၶၢၼ်ႉႁၼ်ၵဝ်လႄႈ ၵႂႃႇၵႃႉ ၵဝ်ၶႂ်ႈဝႃႈ ၶႅၼ်းၵဝ်လႄႈ ၵႂႃႇၵေႃႈဢမ်ႇၸႂ်ႈ မၼ်းႁၵ်ႉလႄႈ မႃးၵႃႉလဵင်ႉၵဝ်ၵေႃႈဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ၵဝ်တူဝ်ၵေႃႈဢမ်ႇၼဝ်လႄႈ တူဝ်ၵေႃႈဢမ်ႇမဝ်လႄႈ တူဝ်ၵဝ်ၼၵ်းယဝ်ႉလႄႈ ၶိုၼ်းၶႂ်ႈၽၵ်းလဵင်ႉဝႃႈ မၼ်းၶႂ်ႈယင်ႈၵဝ်ယဝ်ႉ ယူႇလႄႈ ၶႂ်ႈၵႂႃႇၵႃႉမိူင်းၵႆ ၶႂ်ႈပၵ်းထႅင်ႈမႄႈမႂ်ႇ ၵႆႈယႃႇမႄႈလိုမ်းၵႃႈ ယႃႇမႄႈၼႃႇ ပၼ်ပိူၼ်ႈၶဝ်ႈမႃးပိူၼ်ႈၵႃႈ တင်းၼိုင်ႈတင်းသဵင်ႈ ငဝ်ႈမိူဝ်ႈထိူၼ်ႈ ဝႃႈဝႆႉပၼ်မၼ်းၵေႃႈ လဵဝ်ဝႆႉၼႃႇ ႁဵတ်းၵႂႃႇၵႃႉ ႁဵတ်းၵႂႃႇၵႃႉ ႁဵတ်း။ ၵေႃႈဢမ်ႇလၢတ်ႈပၼ်သေဝႃႈ ၼၼ်ႉၼၼ်ႉ ၶႂ်ႈဝႃႈႁိုဝ် ဝႃႈႁိုဝ်လႃႇ ၶႂ်ႈၵႂႃႇၵေႃႈၵႂႃႇလႃႈ။ ႁူႉလူးမႃးၵေႃႈ ၵေႃႈၸဝ်ႈပႃးတူမ်ၸႃႉသူဝႃႈ တေပဵၼ်ၸႃႉၸိူင်ႉႁိုဝ်လူး ၼႆႉမႄႈယိင်းမၢၼ်ႈဝႃႈ ၵေႃႈယူႇတီႈတီႈသၢၼ်းမၢၼ်ႈၸိူင်ႉႁိုဝ် တေၵႂႃႇ 6 လိူၼ်ဝႃႈ ၼႂ်းတွင်ႉၶိုၼ်း ပေႃးၶိုၼ်းမႃးလွၼ်ႉလႆႈ 9 လိူၼ် ၼႂ်းတွင်ႉဢဝ်လႃႈ ပွင်ႇၵေႃႈလီပွင်ႇ မၼ်းလီထႃႈဢဝ်လီထႃႈလႃႈ ၵူၼ်းၵႂႃႇၵႃႈသမ်ႉ မိူဝ်ႈမႄႈယိင်းမႃး ၸႂ်ႈသူဝႃႈ ၼၼ်ႉၵေႃႈလီလၢတ်ႈဝႃႈ ဝၼ်းၼႆႉ ၼႆႉတႄႉ ဢမ်ႇၸႂ်ႈၶႃႈၼႃႇ မႄႈသထေး ဢမ်ႇၶႂ်ႈပၼ်ၵၼ်ၼႆၵေႃႈ မီးတီႈမႄႈသထေး ပေႃးမၼ်းၵႃႈသထေးလီလူး သထေးၸႂ်တပ်ႉၵေႃႉ ၸႂ်တပ်ႉၵေႃႉၼႆႉ မီးငိုၼ်းၶပ်ႉ ပဵၼ်ၸူဝ်ႈပၼ်ပိူၼ်ႈၼႂ်းဝဵင်းၼႆႉၼႆႉ ပေႃးၵေႃႈယိၼ်းမႃးၵေႃႈ ၸႂ်သမ်ႉလီလူး သမ်ႉပႆႇတီၵၼ်ၼႃႇ ႁႂ်ႈတေသုၵ်ႉၼႃႇ ပေႃးၵႂႃႇၵႃႈၵႆၵႆ ႁႂ်ႈႁဵတ်းတူၺ်းႁီမႄႈမၼ်း ဢဝ်ၶႂ်ႈၵႂႃႇၵႆဢဝ်မႃးၵေႃႈ ၸဝ်ႈဝႃႈ ၼၼ်ႉၼၼ်ႉတႄႉၵေႃႈ ပေႃးႁဝ်းႁဵတ်းၵေႃႈဝႃႈႁဝ်းႁဵတ်း ပေႃးဢမ်ႇႁဵတ်းၵေႃႈဢမ်ႇႁဵတ်း တေၵႂႃႇၵႃႈတႄႉၼႃႇမႃး ၵေႃႈယိၼ်းၼႆႉ တႄႉၵေႃႈဢမ်ႇႁူႉတူဝ် ဢမ်ႇၸႂ်ႈ မႄႈယိင်းမၢၼ်ႈၵႂႃႇၵႃႈၵေႃႈ သမ်ႉပႆႇၵႆၼႆလႄႈၵေႃႈ ဢမ်ႇၸႂ်ႈဝႃႈၵေႃႈ ဢမ်ႇလႆႈၼွၼ်းလူၺ်ႈသူလႄႈၵေႃႈ ၵႂႃႇၵႃႈ ဢမ်ႇၸႂ်ႈလူင် သူၵေႃႈၸႂ်ၸႃႉ ၵေႃႈတေဢမ်ႇၸႂ်လမ်လူင် ၵေႃႈပိူၼ်ႈၵူၼ်းႁႃႉၼႆ မီးၼမ်ၼႃႇလႄႈ ၵေႃႈၵႂႃႇၵႂႃႇၶၢႆမိူင်းပိူၼ်ႈဝႆႉလူင်မႃး တေမႃးလၢမ်းၵႃႈလႃႈ တေမႃးလၢမ်းၵႃႈလႃႈ ၶဝ်ၸဝ်ႈတွင်ႉပႃးတူဝ်ၸႂ်ယႂ်ႇၽူဝ်ၵႂႃႇႁိုဝ် သမ်ႉတေဝႃႈၵႃႈၼႆႉ သေၵႃႈၵဝ် ၵူၼ်းၸၢႆးႁိူဝ်ႈၵေႃႈ မႄႈယိင်းႁိူဝ်ႈမႃးၵေႃႈ မႄႈယိင်းႁိူဝ်ႈၵေႃႈ ၵူၼ်းၸၢႆးတႃႇလီႁိူဝ်ႈ ၵေႃႈမိူဝ်ႈၼၼ်ႉၵေႃႈ ၵေႃႈလႆႈၵႂႃႇၵႃႉၶၢႆၵေႃႈ သူၵေႃႈယူႇလၢႆလၢႆ ပႂ်ႉႁဝ်းၵႂႃႇလူင် ၵေႃႈဢမ်ႇၸႂ်ႈသူႁဵတ်းသင်သေ ၸိူင်ႉၼၢင်းၶဝ် ၸိူင်ႉၼၢႆး ဢၢႆႈၼၢင်းၶဝ် ၸိူင်ႉၼႆ ၼႂ်းဝၢၼ်ႈၼႂ်းသူၼ်ၼႆႉၵေႃႈ ႁွင်ႉမႃးၸႂ်ႉမႃးသွႆၸွမ်းပႆႇႁၢင်ႈ ႁဝ်းၵေႃႈၵမ်ႉၵၢင်ႇလွႆ ႁဝ်းၵၢင်ႇၼမ်ႉ ႁဝ်းႁူႉသၵ်းၽူၵ်ႇၵႂႃႇ 500 ဢဝ်ၼႆႉ ဢဝ်ၵႂႃႇ 50,000 500,000 ၵေႃႈယဝ်ႉ ၵမ်ႉသႅၼ် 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 ပေႃးမီးတူဝ်လႆႈၸႂ်ၵေႃႈ ၵွႆးပေႃးၼႃႇ ၼၢႆးသထေးတႄႉ ၵႂၢမ်းမၼ်းတႄႉ ဢမ်ႇၶႂ်ႈပၼ်မေးမၼ်း ဢမ်ႇၶႂ်ႈပၼ်ၽူဝ်မၼ်းၵႂႃႇၼၼ်ႉၼေႃႈ။ ၼၢႆးသထေးတႄႉ ဢမ်ႇၶႂ်ႈပၼ်ၽူဝ်မၼ်းၵႂႃႇ ၵွႆးၵႃႈ ဝႃႇသၼႃႇၽူဝ်မၼ်း ဢမ်ႇၶႂ်ႈၵႂႃႇၵႃႉၵႂႃႇၶၢႆၼႆၼႆႉ ၵွႆးၵႃႈ မိူဝ်ႈမၼ်းပဵၼ်မၢၼ်ႈသမ်ႉၵႂႃႇတႄႉၼႆၵေႃႈလူး ၽူဝ်မေးမၼ်းၼႃႇ သမ်ႉတေၵႂႃႇၼႆၼႃႇ ၼၢႆးၵေႃႈလႆႈထၢင်ႇယႂ်ႇဝႆႉၵေႃႈ ၵေႃႈမႆႈ ၸႂ်ႈၵေႃႈမႆႈ ၽူဝ်မၼ်းၵေႃႈ ႁဵတ်းဢဝ်ၶူဝ်းသၢင်ႈ ပေႃးတပႄး 500 ပႄးဢဝ်ၼႆ ၵႂႃႇယဝ်ႉ ဢမ်ႇၵႂႃႇဢမ်ႇဝႃႈလႆႈဢႃႈ ၼၢႆးသထေးၵေႃႈ ၸႂ်မႆႈႁိုၼ်ႈႁိုၼ်ႈဢႃႈ ၵႂႃႇတႄႉယဝ်ႉၼႆ ပေႃးလွင်ႈႁိုဝ်လွင်ႈၵႂႃႇယဝ်ႉၵေႃႈ မႆႈလွင်ႈၸူႇလွင်ႈၵႂၢင်ႈၵႂႃႇယဝ်ႉ မိူဝ်ႈၽႅဝ်မိူင်းၵလိင်ႇၵလဵတ်ႈတႄႉ ဢလူဝ်း မိူဝ်ႈၽႅဝ်မိူင်းပိူၼ်ႈၵျႃႉၼႆ မိူဝ်ႈၸဝ်ႉ ၶူဝ်းၶဝ်လီငၢမ်းငၢမ်းယဝ်ႉ ၵမ်းၼႆႉ သတၢင်းသဵင်ၶၢဝ်ႇၵေႃႈဝႃႈ ၵူၼ်းမိူင်းသင်ႇသၼႃႇ ၵူဝ်မႃးၵႃႉမိူင်းႁဝ်း ၵလိင်ႇၵလဵတ်ႈဝႆႉ ပႃးမႃးၵူႈဢၸႃႇၸႃႇ ဢယႃႇယႃႇဝႃႈ ၽၢၼ်ႇတႃႇၶူဝ်းငိုၼ်းၶူဝ်းၶမ်း မၼ်းမီးၵူႈၸိူဝ်ႉၵူႈမဵဝ်းဝႆႉ ဢုၼ်ႇၸီႇလႄႈ ပႃးၶဝ် ဢမၢတ်ႈၽွင်းမိူင်းၶဝ် မႃးဢုပ်ႇၶုၼ်ႁေႃၶမ်းယဝ်ႉ ၵမ်းၼႆႉ ႁဝ်းတေ ၵူၼ်းမိူင်းပိူၼ်ႈမႃးၵႃႉမိူင်းႁဝ်းၼႆႉ ၶဝ်ၸင်ႇၵဝ်ႈႁိုဝ် လႆႈလႆႈငၢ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 ႆႈ ပိူၼ်ႈမႃးၶၢႆပၼ်ႁဝ်းၼႆႉ ယႃႇႁႂ်ႈလႆႈသဵင်ႈငိုၼ်း ယႃႇႁႂ်ႈပိူၼ်ႈလႆႈမိူဝ်းၶိုၼ်းၼႆၼႆႉ ၶဝ်ၸင်ႇဝူၺ်ႇၽၢၼ်ႇၸိူဝ်းဝႃႈ တူဝ်ၸဝ်ႈဝႃႈ ဢမၢတ်ႈသုမ်ႇမေႃလၢတ်ႈၵေႃႈ မႃးဝႃႈသူသုင်ၶိုင် ၵွႆးၵိုင်ႇၵႃႉ ၵွႆးသူၵႂႃႇ ယဝ်ႉၵေႃႈလႆႈ မုၼ်ယႂ်ႇၶုၼ်ႁေႃၶမ်းပႃးၼႆႉ သမ်ႉမီးဢမၢတ်ႈထဝ်ႈပႃးၼိုင်ႈ တႃမၼ်းသမ်ႉမီးတႃၶွၼ်ႇ မၼ်းမီးတႃၶွၼ်ႇၵေႃႈၼႆ မၼ်းၵေႃႈၸူးတၢင်းၵူႈၶႄႇႁၵ်ႉသၢမ်သၢၼ် လႄႈ ၵႂႃႇတႄႉဢဝ်ၼႆ ပေႃးၵႂႃႇၽႅဝ်ယဝ်ႉ ႁိူၺ်း ၸဝ်ႈလၢၼ် ဢေႃႈ ဢီႈသင်ၶႃႈ ဢီႈသင်ၶႃႈ သူၼႆႉပဵၼ်မဵဝ်းသင် မဵဝ်းၶုၼ်ႁေႃၶမ်းႁႃႉ ဢေႃႈ မဵဝ်းသထေးလူင်ဝႆႉၶႃႈ မဵဝ်းသထေးလူင်ၼႆႉ ဢူႈသူလူင်မႃးႁႃႉ ဢေႃႈ ဢူႈႁဝ်းၶႃႈ ႁူႉႁိုင်ၼႃႇၶႃႈလူင် မၼ်းၵႂႃႇႁိုင်ဢဝ်ၶႃႈယဝ်ႉ။ ဢေႃႈ ၸဝ်ႈလၢၼ်ၼႆႉ မီးဢူႈၼၼ်ႉၼေႃႈ မီးၶႃႈ။ ဢူႈသူၼႆႉ မၼ်းၵႃႉငၢႆႈၶႃႈၸၢင်ႈၼႃႇ။ လိူဝ်သေၼၼ်ႉ မႃးလွင်းႁၢႆႉ မႃးလွင်းၽၢႆႉမိူင်းႁဝ်းၼႆႉ ၵဝ်ၵႂႃႇၸႃႉ မႃးလွင်းသုမ်းသဵင်ႈသဵင်ႈလႄႈ မႃးဢဝ်မၢၵ်ႇတႃၶၢႆပႅတ်ႈၶွၼ်ႇၼိုင်ႈ။ ၽိူဝ်ႇမၼ်းတေမိူဝ်းၵမ်းၼႆႉ သမ်ႉၵူဝ်မေးမၼ်းၶႃႈလႄႈ သမ်ႉမႃးဢၵျူဝ်းမၢၵ်ႇတႃၸဝ်ႈၵူႇမိူဝ်း ၸွင်ႇမၼ်းၸႅၼ်ႇမႃးႁႃႉ။ ပေႃးဢမ်ႇၸႅၼ်ႇမႃး ႁိူဝ်းသႃႇၽေႃးသူ 200 ၼႆႉ ၵဝ်ပူႇဢဝ် လၢၼ်ဢိူၺ်း။ ၵဝ်ပူႇဢဝ် ဢမ်ႇၸႅၼ်ႇမႃးၶႃႈ ဢမ်ႇၸႅၼ်ႇမႃးၶႃႈ ဢမ်ႇပႆႇၶႃႈ တၢႆၵေႃႈ ဢမ်ႇလၢတ်ႈႁဝ်းၶႃႈ။ မႃး ႁိူဝ်းသႃႇၽေႃး 200 လမ်း ႁူပ်ႉယဝ်ႉ ၵမ်းၼႆႉ ဝၢႆးၼၼ်ႉ သမ်ႉမီးထႅင်ႈ မႄႈမၢၼ်ႈၵေႃႉၼိုင်ႈ ယၢမ်ႈၵႂႃႇယိူဝ်ႉယိူဝ်ႉ ၽူႈမၼ်းၽူႈႁိူဝ်းၵႂႃႇတႄႉ တၢင်ႇဢၢတ်ႇဝႆႉဢေႃႈ။ ဢေႃႈ ၸဝ်ႈယူႇလႂ်ၶႃႈ ၸဝ်ႈၶဝ်ယူႇလႂ်ၶႃႈ ၸဝ်ႈပီႈၸဝ်ႈလုင်းၶဝ်ယူႇလႂ်ၶႃႈ။ ဢေႃႈ ယူႇမိူင်းသင်ႇသၼႃႇၵူဝ်ႇၶႃႈ။ မႄႈဢၼၢင်းၶဝ် မႃးၵႃႉဢၢင်ႈၶၢႆဢၢင်ႈၶႃႈ ၵႃႉၵူႈမဵဝ်းၶႃႈယဝ်ႉ။ ဢေႃႈ ႁိူဝ်းသၢင်ႇၽေႃးပႃးမႃးၵႃႈၶႃႈ။ ဢေႃႈ ႁိူဝ်းသၢင်ႇၽေႃးၼႆႉ ပႃးမႃး 500 ၼႆ ၶိုၼ်းၵၼ် 300 ၵႂႃႇၶႃႈယဝ်ႉ။ ၵွပ်ႈပိူဝ်ႈမၢၵ်ႇတႃလႆႈပေႃႇမႃးၵူႈဝၼ်းမိူဝ်ႈလဵဝ် ၼႆတႅၼ်းမႃးၶႃႈဢေႃႈ။ လႆႈၵေႃႈတေႃႇယႃႇၶႃႈလႄႈ ဢူႈသူၸဝ်ႈၵဝ်ႇမႃးၶႃႈဢေႃႈၼႆ။ ဢေႃႈ မႃးၶႃႈ တၢႆယဝ်ႉၶႃႈလူး။ တၢႆၵေႃႈလုၵ်ႈလႆႈတၢႆဢႃႈ။ ႁိုဝ် ဢမ်ႇသင်ႇၵႂၢမ်းမၼ်းၶႃႈ ဢမ်ႇသင်ႇၵႂၢမ်းၸိူင်ႉႁိုဝ် လူဝ်ႇသင်ႇၸိူင်ႉႁိုဝ်ၶႃႈ။ ဢူႈသူၸဝ်ႈၼႆႉ မၼ်းဝႃႈၼႆၵဝ်ၶႃႈၼႆႉ သမ်ႉပေႃးလႆႈၸပ်းၸွင်ႈပႃးတူဝ်ဝႆႉ။ မၼ်းလၢတ်ႈဝႆႉဝႃႈ ပေႃးပႆႇမႃးယၢပ်ႇၽေးၽူမ်ႇၵိူတ်ႇလုၵ်ႈဝႃႈၼႆ။ မိူဝ်ႈလဵဝ်ၼႆႉ မၼ်းသမ်ႉတၢႆ ဢမ်ႇသင်ႇၵႂၢမ်းၸိူင်ႉမႃး။ ၵဝ်ၶႃႈဝႃႈ ၶႂ်ႈၵိူတ်ႇဝႃႈ ၶႂ်ႈၵိူတ်ႇၼႆ ဢမ်ႇသင်ႇၵႂၢမ်းမႃးၼႆလႄႈ ပဵၼ်လုၵ်ႈပွင်းၶႃႈပေႃႈ။ ဢမ်ႇသင်ႇၵႂၢမ်းမႃး ၶေႃႈႁိူဝ်း 200 လမ်း တေဢဝ်ပၼ်လုၵ်ႈဢွၼ်ႇၶႃႈယဝ်ႉ ဢဝ်ပၼ်လုၵ်ႈဢွၼ်ႇၶႃႈယဝ်ႉ။ ဢမ်ႇၸႂ်ႈၶႃႈ။ ဢလူဝ်း ဢူႈၶဝ်ၵေႃႈ လၢတ်ႈလႄႈႁဵတ်းၸႂ်ၼေႃႈ။ ဢၼ်ၼၼ်ႉ မၼ်းမႃးႁိုင်ယဝ်ႉၶႃႈ ယဝ်ႉၸဝ်ႈဢႃႇၼႃႇ။ ဢူဝ်း ႁိုဝ် ၸဵမ်မိူဝ်ႈဢူႈသူမႃးၵႃႉမႃးၶၢႆလူး မၼ်းလၢႆ ၸဵမ်လႆႈ ပေႃးဢမ်ႇလႆႈငိုၼ်းလႆႈၶမ်း မၼ်းၵႃႈၸၢင်ႈၵိူတ်ႇလႃႇၼႆ ၸဵမ်မၼ်းလၢႆလူင်ၼႆ မၼ်းငိုၼ်းမၼ်းၶမ်းလူင်ၼႆ ဢူႈသူသမ်ႉၸၢင်ႈၵႂၢမ်းမႃး ဢူႈသူၵေႃႈတၢႆၼႆ ၵေႃႈဢမ်ႇၸႂ်ႈၵူၼ်းမၼ်းလၢႆလူင် မႃး ႁိူဝ်းသၢင်ႇၽေႃးသူ ၸဝ်ႈ 200 လမ်း 200 လမ်း ၽဵဝ်ႈ ၽဵဝ်ႈ ယဝ်ႉ ၶိုၼ်ႈ 100 လမ်းဝႆႉၵမ်းၼႆႉ ႁေး ႁူဝ်း ပဵၼ်ၼႆလႄႈ ၵၼ်ၼႆမႃး ယဝ်ႉ ၵမ်းၼႆႉ ဢမ်ႇၸႂ်ႈ ဢမၢတ်ႈၵေႃႈ ၸႂ်ႈမိူဝ်းတိုၵ်းပၢင်ႇယဵပ်ႇၶုၼ်ႁေႃၶမ်း ႁိူဝ်းသၢင်ႇၽေႃး 500 ၶိုၼ်ႈ 100 ဢႃႈၶႃႈၸဝ်ႈ ယူႇၶႃႈ မိူဝ်ႈလဵဝ်ၼႆႉ တူဝ်ပိူၼ်ႈၵေႃႈႁူႉလႆႈ ငိုၼ်းၶမ်းပိူၼ်ႈၵေႃႈႁူႉလႆႈၼႆ တေႁႂ်ႈၶႃႈၸဝ်ႈ။ ၺၢၼ်ႇထုၵ်ႇၼႆႉ ၸႂ်ႈၵေႃႈ ဢဝ်သႅင်ၶဝ်ၼႆႉ ၵႂႃႇမူၵ်းဝႆႉ ၵႃႈၸိူဝ်းတီႈပၢင်ႁိူဝ်းၶဝ်ၼၼ်ႉ။ ဢဝ်သႅင်မူၵ်းတီႈပၢင်ႁိူဝ်း ပေႃးလိုၵ်ႉလိုၵ်ႉမႃး လႆႈပွႆႇၵွင်ႈပွႆႇမျွၵ်ႉ သွၵ်ႈႁူလၵ်းသႅင်ၼႆလႄႈ ၵႂႃႇသွၵ်ႈၼႆႉ ၵႂႃႇလႂ်မတ်ႉၶေႃးၶဝ် ႁူၵ်ႉၶိုၼ်းႁိူဝ်းသၢင်ႇၽေႃးၶဝ်ပႅတ်ႈ ဝႃႈ ၼႆၵိၼ်ၵျူဝ်ႇၵျူဝ်ႇၵႂႃႇ ဢေႃႈ ၸႂ်ႈတႄႉ ႁဵတ်းမၢတ်ႈၵေႃႉသမ်ႉ ပွႆႇတေၶဝ်ၵေႃႈမႃးႁဵတ်း။ မႃးၵႃႉမႃးၶၢႆဢႃႈႁႃႉ။ ဢေႃႈ မႃးၵႃႉမႃးၶၢႆ ႁိူဝ်းသၢင်ႇၽေႃးၶႃႈ။ ပေႃးလဵဝ်တႄႉ ၵႃႉဢမ်ႇၸႂ်ႈဝႃႈ ၶၢႆဢမ်ႇၸႂ်ႈမႃးသုမ်းလၢႆသွင်ၼႆႉ 400 ဢဝ်ၶႃႈယဝ်ႉ။ ၵိုၼ်းပၢၵ်ႇဢဝ်ၶႃႈ တႃႇတေလႆႈၵိၼ်မိူဝ်းၼႆႉ ၸႂ်ႈၶႃႈယဝ်ႉ။ ဢလူဝ်း ဢၢႆႈၼေႃႈ ဢီးလူၸႂ်ၸူဝ်ႈၸဝ်ႈတႄႉတႄႉၶႃႈ။ သိုဝ်ႉငၢႆႈၶၢႆလီၶႃႈ ၵမ်းၼၼ်ႉ လဵဝ်ၶႃႈၼႆႉ ၵွၼ်ႇတၢင်းမၼ်းၼႃႇ ၶျၢမ်းသႃႇၶႃႈယဝ်ႉ။ ၸိုင်ႈၵေႃႈ တေမႃးဢဝ်ၶုတ်းၶုတ်းႁၵ်ႉသၢႆး ဢဝ်သႅင်မူၵ်းဝႆႉပၼ်ၽၢၼ်ၼႆႉ ပေႃးဢဝ်မႃး လိုၵ်ႉလိုၵ်ႉမႃး ဢဝ် ပေႃးဢဝ် ပေႃးလိုၵ်ႉမႃး ပေႃးၼႆ ႁၼ်မွၵ်ႇၼႆႉ တႅၼ်းၵႂၢမ်းမႃး သင်မဵဝ်းၼႃႇလီႇတႄႉ ၶႃႈတွင်ႇၵူၺ်း ၸမ်လိူမ်ႈမႃးၼႆ လူးၼၼ်ႉတႄႉ။ ပေႃးတွင်ႇၵူၺ်း ၸမ်လိူမ်ႈမႃးၼႆ သိင်ႇၵွင်ႈႁႂ်ႈဢွၵ်ႇတႄႉဢေႃႈ။ သိင်ႇၵွင်ႈႁႂ်ႈတိုင်ႇ ႁႂ်ႈမူၵ်းႁႂ်ႈႁူဝ်မႃးႁိုဝ် တိုင်ႇ တိုင်ႇ ပႃႇပူႇမူႇထၢၼ်ႇၶဝ် လုၵ်ႉဢိူၺ်း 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 တေႃႇပဵၼ်ၸဝ်ႈသိင်ႇမွင်း ထဝ်ႈလူင်မေႃႈၵႆႇႁေႃၶႃႈဢိူၺ်း လုၵ်ႉဢိူၺ်း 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 လုၵ်ႉၽႃႉၽႃႉ လုၵ်ႉၽႃႉၽႃႉၶႃႈ။ ၸဝ်ႈဝႃႈ ယၢင်ႇၶႃႈ ယၢင်ႇၶႃႈ သႅင်ႁၢႆ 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 ၶိုၼ်းၽႃႈၽႂ် ဝႃႈႁိုဝ် လႂ်မီးၶႅၵ်ႇ ႁိုဝ် လႂ်မီးၶႅၵ်ႇ မတ်ႉၶႅၵ်ႇ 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 သႅင်ႁၢႆယဝ်ႉ မတ်ႉၶႅၵ်ႇ မတ်ႉၶႅၵ်ႇ ဝႃႈမတ်ႉၶႅၵ်ႇ မတ်ႉလၢႆၶႃႈ ဢူဝ်ႈ ဝႃႈႁိုဝ် ၽႂ်မူႇမၼ်း မူႇထႃႈ ပေႃးၶိုၼ်ႈသွၵ်ႈ ဢဝ်မႆႉၵူတ်ႇႁိူၼ်းၵေႃႈလႆႈ သႅင်ႁၢႆ သႅင်မိူဝ်ႈၽူၼ်ဢဝ်ၶမ်းႁၢႆ ၶိုၼ်းလႆႈမတ်ႉၶႅၵ်ႇမႃး မတ်ႉၶႅၵ်ႇ မတ်ႉၶႅၵ်ႇ ၵမ်ႈၽွင်ႈမႃးၶၢႆတႅၵ်ႇၵေႃႈ မတ်ႉပႅတ်ႈယဝ်ႉ ၵမ်းၼႆႉၼႃႇမႃး။ ၼူဝႃႈၸႃႉ ၵမ်ႈၽွင်ႈမႃးၶၢႆၶိုၼ်းဢဝ်ဝႆႉ မၼ်းၼၼ်ႉၶိုၼ်းမတ်ႉပႅတ်ႈယဝ်ႉ။ ၵမ်ႈၽွင်ႈမႃးၶၢႆတွင် မႃးငႅတ်ႈတၢင်းမွင် မတ်ႉပႅတ်ႈယဝ်ႉ ၵမ်းၼႆႉ ၼူဝႃႈၸႃႉ ဝႆႉ ၵမ်ႈၽွင်ႈမႃးၶၢႆၶူဝ်း မႃးၶၢႆမေႃႈ ၶၢႆၸေႃႉ ၶၢႆဝၢၼ်ႇ ၶၢႆၵႅဝ်ႈသၼ်ႇ ၶိုၼ်းသင် မတ်ႉမူတ်း။ မိူဝ်ႈလဵဝ်မႃး ၵူၼ်းသွႆးသွႆးဢဝ်ၶႃႈၼႆႉ သူလၵ်ႉၶုၼ်သႅင်ၶုၼ်ႁေႃၶမ်းမႃးႁိုဝ် ဢမ်ႇလၵ်ႉၶႃႈ ဢမ်ႇလၵ်ႉၶႃႈ တႃႇဝုၼ်ႇတႃႇဝုၼ်ႇထွၵ်ႇၶႃႈမႄႈ။ မိူဝ်ႈလဵဝ်ၼႆႉ ၶႅၵ်ႇသူၼႆႉၼႆ ဝႃႈတႃႇဝုၼ်ႇထွၵ်ႇၶႃႈဢမ်ႇလႆႈ ဝႃႈတႃႇဝုၼ်ႇထွၵ်ႇၶႃႈၵေႃႈပွႆႇ တႃႇဝုၼ်ႇပႆႇထွၵ်ႇၶႃႈၵေႃႈပႆႇၸၢင်ႈပွႆႇ ပေႃးပႆႇႁဵတ်းဢႃႁၢၼ်သႅင်ၶုၼ်ႁေႃၶမ်း ဢဝ်ပႆႇၸၢင်ႈပွႆႇ လႄႈၵေႃႈမႄႈ ပိူၼ်ႈၵေႃႈဝၢင်းလူင်းၵႂႃႇ ၵေႃႈမႄႈမူႇထႃႈဢဝ်ၵႂႃႇ ၵူၼ်းပၢၵ်ႇပၢၵ်ႇၽၢႆ ၵေႃႈမႄႈလႆလူင်းၵႂႃႇတင်းၶဝ်ယဝ်ႉ တၢင်းၵႄႇၵႃႈသၢင်ႈၽေႃးၶဝ်ၵေႃႈမႄႈ ယႃႇတူင်ႉႁႃႉ ဢိူဝ်ႈၶႃႈ သႅင်ႁၢႆၶုၼ် သႅင်ၶုၼ်ႁေႃၶမ်းႁၢႆၶမ်းဝႃႈ သူၸဝ်ႈလၵ်ႉမႃးယူႇ ဢမ်ႇလၵ်ႉၶႃႈ ဢမ်ႇလၵ်ႉၶႃႈ လၵ်ႉယဝ်ႉ ဢမ်ႇလၵ်ႉၶႃႈ မိူဝ်ႈႁဝ်းၶႃႈယင်းမီးၶႃႈ မိူဝ်ႈသူမီးၵေႃႈ သူမႃးလၵ်ႉၶုၼ်ႁေႃၶမ်းႁဝ်းထႅင်ႈယဝ်ႉ မိူဝ်ႈလဵဝ်ၼႆႉ သူတေလႆႈတူၵ်း ၸႂ်ႈၶႃႈ ႁဝ်းၶႃႈယွၼ်းသွၵ်ႈ ယွၼ်းၵူတ်ႇတူၺ်း ပေႃးၶႃႈလႆႈတူဝ်သူၸဝ်ႈၵဝ်ႇ မိူဝ်ႈႁိူဝ်းသူၸဝ်ႈတေလႆႈသုမ်း ႁူဝ်ၵႄႇသူၸဝ်ႈတေလႆႈတူၵ်းထွင်ႇ ၵူၼ်းၶႃႈ ၵူၼ်းသူၸဝ်ႈၼႆႉ တေလႆႈၵူၼ်းပၢတ်ႇယဵဝ်ႈမႃး ၶႃႈယဵဝ်ႈဝူၼ်ႉ ၵူၼ်းလွႆးၶူဝ်းၶႃႈ ၼႂ်းၸိုင်ႈမိူင်း ၼႂ်းၸိုင်ႈတူဝ်မိူင်းၶမ်း ၵလိင်ႇၵလဵတ်ႈၼႆႉ ၵူၼ်းတႃႇဢီႇမဵတ်ႈ ၵူၼ်းတႃႇဢီႇၸေႃႉၵေႃႉ ၵေႃႈတေလႆႈမိူဝ်းၶိုၼ်းၶႃႈ။ ႁဝ်းၶႃႈယွၼ်းသွၵ်ႈသဵင် ႁဝ်းၶႃႈယွၼ်းၼႆႉ ဢေႃႈ သွၵ်ႈၵႃႈလႆႈ ပေႃးဝႃႈမီးလႆႈ တႃႇဝုၼ်ႇၶၢမ်ႇၶႃႈ ဢဝ်မႃးၶၢမ်ႇၶႃႈ လႅင် သွၵ်ႈ သွၵ်ႈ ပေႃးပႆသွၵ်ႈ သွၵ်ႈၶိုၼ်းလႄႈ ၶုတ်းဢွၵ်ႇမႃးၼႂ်းသၢႆး ဢွၵ်ႇမႃးႁေ မႆႈယိူင်ႈ မႆႈယိူင်ႈ သႅင်ၵဝ်ၼမ်ႉၶုၼ်ႁေႃၶမ်းႁဝ်းၼႆႉ မႃးၼႂ်းမိူင်းသူၸဝ်ႈ ၵေႃႈလႆႈပဵၼ်ငဝ်ႈ ၼႆႉၵေႃႈလႆႈသထေးလူင် ၼႆၶႃႈ မႃး ဢဝ်သႂ်ႇထွင်ႇပႅတ်ႈၵေႃႈမႆႈ ၵူၼ်းသူၸဝ်ႈ 500 မႃး ၸဵတ်ႉၵၼ်ႁဵတ်းၵူၼ်းလွႆးၶူဝ်းလႄႈ ၸဵတ်ႉၵၼ်ႁဵတ်းၵူၼ်းႁႃ ၵူၼ်းပၢတ်ႇယိူဝ်ႈဝူဝ်းလႄႈ ၵူၼ်းပၢတ်ႇယိူဝ်ႈမႃႉလႄႈ ၵူၼ်းၵႃႉယိူဝ်ႈၵႂၢႆးလႄႈ ၵူၼ်းလုမ်းလႃးႁွၵ်ႇၵိူဝ်သၢႆးလႄႈ ၵူၼ်းတၢၵ်ႇၶဝ်ႈ ၵူၼ်းတၢၵ်ႇၶဝ်ႈလႄႈ ၵူၼ်းလိုပ်ႈၵႆႇလႄႈ မိူဝ်ႈလဵဝ်ၼႆႉ ယူႇဝႃႈႁႃႉ ၼႂ်းမိူဝ်းၵေႃႈယဝ်ႉ ၼႂ်းမိူဝ်းၵေႃႈယဝ်ႉ ၶိင်းသထေးလႄႈ တူၵ်းထွင်ႇ ၵွပ်ႈပိူဝ်ႈၵႃႈၵၢႆႇ ယၢမ်းမိူဝ်ႈမီးမၼ်းၼၼ်ႉ ပုမ်ၵွင်ႇ ယၢမ်းမႃး ယၢမ်းမႃး ပေႃးမႃးႁၼ် ႁိင်ႇႁႃႉ လွင်ႈသထေး ပဵၼ်ၽေးလႃးလႃး ၵႂႃႇၶမ်ၽၢၼ်လႄႈ ၵႃႈမိုဝ်းၵေႃႈတၼ်း မိုဝ်းၵေႃႈဢမ်ႇပေႃးထၢၼ်ႇတၼ်း မၼ်းၵေႃႈဢမ်ႇပေႃးထၢၼ်ႇလႅၼ်ႈ ဢၼ်လႂ်ၵေႃႈ မၼ်းၵႂႃႇၵေႃႈမီး မၼ်းဢမ်ႇယၢၼ်လႄႈ ၸင်ႇဝႃႈ ၵႂႃႇၵေႃႈဢမ်ႇပေႃးမၢၼ်လႄႈ ၵႂႃႇတူၵ်းၽၢၼ်မိူင်းပိူၼ်ႈဢိတ်းၼိုင်ႈၼၼ်ႉယဝ်ႉ။ ယဝ်ႉ ၵမ်းၼႆႉ ၵႃႈတေလႆႈပိူၼ်ႈမႃးလႆႈၵေႃႉၵေႃႈ ပိူၼ်ႈဢဝ်ႁဵတ်းတၢၵ်ႇဢီႇၸေႃႉ ၵူၼ်းတၢၵ်ႇဢီႇမဵတ်ႈ ၵူၼ်းတၢၵ်ႇၽၵ်းသူမ်ႈႁေ ၵူၼ်းလွႆးၶူဝ်း တၢၵ်ႇပၢတ်ႇယိူဝ်ႈဝူဝ်း ဢဝ်ယိူဝ်ႈၵႃး ၶႃႈယိူဝ်ႈ ၶႃႈယိူဝ်ႈၵႂၢႆး ၶႃႈယိူဝ်ႈမႃႉ ၸႃႉၼႆၵွႆးၼႃႇ ၵမ်းၼႆႉ ပိူၼ်ႈၵေႃႈဝႃႈ ၵမ်းၼႆႉ ၸႃႉဢဝ်ဝႆႉ ၵိူဝ်းၶျုၵ်ႈဝႆႉ ၵူၼ်းၸိူဝ်းၼႆႉ ယႂ်ႇပၼ်ၶဝ်မေး ဝႃႈၼႆဝႆႉ။ ယႂ်ႇပၼ်ၶဝ်မေး ပေႃးၶဝ်မေးလႆႈ မၼ်းလႆႈ ယႃႇမၼ်းယႂ်ႇပၼ်ၶဝ်မေး ၵွႆးၵၢမ်ႇၸႂ် သမ်ႉပတ်းဢၼ်သမ်ႉၶျုၵ်ႈဝႆႉ ပိူၼ်ႈႁိုင်ၼၢၼ်းၵႂႃႇလူး။ မႄႈယိင်းလႄႈၵူၼ်းၸၢႆး ၵမ်းၼႆႉတႄႉ ပဵၼ်ၵၢႆးလႄႈၵိူဝ် ပေႃးမီးၺႃးၵၼ် သမ်ႉလိူဝ်လႆႈ ဢမ်ႇၸႂ်ႈ ၵူၼ်းၸၢႆးၵေႃႈ ယူႇတၢင်းၶၼ်လႆႈ မႄႈယိင်းၵေႃႈ ယူႇတၢင်းၸႂ်မႆႈ ထၵ်ႉလၵ်းလွင်ႈၵဝ်းၵၼ် လၵ်းလမ်ဢူႇၵၼ် လၵ်းလမ်ၵဝ်းၵၼ် ဢူႈမႄႈပိူၼ်ႈပၼ် သမ်ႉလၵ်းတၢပ်ႇ မႄႈယိင်းၵေႃႈ သမ်ႉၶႂ်ႈဝႃႈယၢပ်ႇ သမ်ႉဢဝ် ပေႃးဢမ်ႇၸႂ်ႈ ပဵၼ်ႁိူၼ်းပဵၼ်ယေးမႃး ၵမ်းၼႆႉ မီးလုၵ်ႈမႃး တီႈဢိတ်းတီႈၼွႆၼႆ ၵမ်းၼႆႉ ယူႇၵႂႃႇ ပီလႄႈပီ လိူၼ်လႄႈလိူၼ် ဝၼ်းလႄႈဝၼ်း ဝတ်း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  ႁဵတ်းၼႆယဝ်ႉ။ ၵမ်းၼႆႉ ၸၢႆးၵႂၢမ်းၶိုၼ်းလၢမ်းမႃး ၸပ်းၶပ်ႉႁႃ ၵူၼ်းၼၢႆးလူင်သထေး ၼၢင်းဢမႄႈပုမ်ပို ဢမ်ႇႁူႉပဵၼ်ႁိုဝ် ၽူဝ်မၼ်းၼၢၼ်းမႃး ၼၢႆးလူင်သထေး ပဵၼ်ၸႃႉၸႂ်လမ် ယႃႇသၢၵ်ႈလုၵ်ႈမၼ်းၵေႃႈ မီးၼမ် လိူၼ်မႃးဝၼ်းမႃး ၼႂ်းပီဝၼ်းၵႃႈ ဢမ်ႇသၢၼ်ႇသေလႄႈ ၼၢႆးသထေးၵေႃႈ ၵုမ်ႇယႂ်ႇၵႂ်ႈတွင်ႉ သဵင်ပွင်မၼ်း ထၢၼ်ႈပေႃးဢမ်ႇထွမ်ႇလႆႈ မၼ်းၵေႃႈၸႂ်မႆႈတႄႉတႄႉဝႃႈ ဝႃႈၵေႃႈ ပိူဝ်ႈၽူဝ်ၵႂႃႇၵေႃႈ ဢမ်ႇႁူႉတၢင်း ပေႃႈၵုမ်ႇမၼ်းၵေႃႈ ၵူမ်ႈယွၵ်ႇမႃးယဝ်ႉ။ ၼၢႆးသထေးလူင်ၵေႃႈ ၵမ်းၼႆႉ ၵုမ်ႇမၼ်းၵေႃႈ ယႂ်ႇမႃး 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 တူၺ်းၵမ်းၼႆႉ လႆႈမႃး 6 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 7 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 8 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 9 လိူၼ်ၵေႃႈ ၽူဝ်ဢမ်ႇမႃးယဝ်ႉ။ ဢေႃႈ ၸိုဝ်ႈသထေး ၵႂႃႇဝတ်ႉမေးမႂ်ႇယဝ်ႉ။ ၵႂႃႇၸႂ်ယႂ်ႇမေးလိုၼ်း မေးငိုၼ်း ၵႂႃႇၸႂ်ယႂ်ႇမေးလိုၼ်းယဝ်ႉ ၵႂႃႇဝတ်ႉၼၢင်းငိုၼ်း ၼၢင်းၶမ်း ၼၢင်းသႅင်ယဝ်ႉၵႂႃႇ၊ ၵႂႃႇဝတ်ႉၼၢင်း ၵႂႃႇၽႅင်ၼၢင်းၽိူၼ်း ၼၢင်းမူၺ်း ၼၢင်းႁွမ်ယဝ်ႉၵႂႃႇ။ မိူဝ်ႈလဵဝ်ၼႆႉၵေႃႈ ၸၵ်းၸွင်ႇပႃးမႃးယဝ်ႉ ယူႇလႆႈမႃး မၼ်းမႃး တူဝ်ၼႆႉမၼ်းၵႃႈ ဢီႈႁႃႉ မီးႁၼ်ၵေႃႈ ၵိၼ်ၼၼ်ႉၵႂႃႇ ဝႃႈၼႆၵေႃႈမႆႈ။ ၵူၼ်းၼႂ်းဝၢၼ်ႈၼႂ်းသူၼ်ၵေႃႈ ၸွင်ႇမႃးလုမ်းလႃး 10 လိူၼ်မႃးၵေႃႈမႆႈ ၵိူတ်ႇတႄႉမႆႈ ပေႃးၵိူတ်ႇမႃး သမ်ႉၶိုၼ်းပဵၼ်မႄႈယိင်းဢွၼ်ႇၵေႃႈ ဢႃးလူဝ်း ႁၢင်ႈလီၼႃႇ ၵမ်းၼႆႉ မၼ်းၵေႃႈ တွင်ႈတၢင်ႇပၼ် ၸိုဝ်ႈၵွႆးမႃး ၽွင်းဝႃႈ ၼၢင်းဢီႈသင်လႄႈၼႆ ၵွပ်ႈပိူဝ်ႈ မိူဝ်ႈလဵဝ် ၸႃႉၸပ်းသၼ်ႇထီႇမႃးၵေႃႈ ၽၼ်ပၵ်းမွၵ်ႇငႃးပႃးလႄႈ ႁွမ်ႁွမ်ၼႃႇ ဢယွင်ႇၶျွၵ်ႉပႃး ဢယွင်ႇ